ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 8 လိူၼ်ၾႅပ်ႇဝႃႇရီႇ ပီ 2025 ၶၢဝ်းယၢမ်းသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်း ထူၼ်ႈ 13 ၶၢဝ်းယၢမ်း 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ၸႂ်ႈဝႃႈႁဝ်းတူၺ်းတေႃႇဢွၵ်ႇလၢႆလၢႆၵူၺ်း။ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉမၢၼ်ႇမႅၼ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်းတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ဝူၼ်ႉၽိတ်းဝူၼ်ႉပိူင်ႈဝႆႉဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ၊ ၸႂ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်တီႈမၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉၼၼ်ႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽၵ်းယၢမ်းမိူဝ်ႈလဵဝ် လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းၶဝ်ႈမၼ်းဢွၵ်ႇဢွၵ်ႇတိၵ်းတိၵ်း။ မိူဝ်ႈယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၵေႃႈ ၶဝ်ႈယဝ်ႉဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ၊ ဢွၵ်ႇယဝ်ႉဢမ်ႇၶႂ်ႈၶဝ်ႈၼႆၵေႃႈ ၶဝ်ႈၶိုၼ်း။ ပွင်းယဝ်ႉဢမ်ႇဝႅပ်ႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ဢၼ်ၼႆႉမၼ်းၼႄႁၢင်ႈၽၢင်လႄႈဝႃႈ ဢုပ်ႉပိူင်ႇလႆႈ။ ပေႃးမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူႉဝႃႈတေတၢႆဢႃႈ။ ဢွၵ်ႇယဝ်ႉၼႆ ၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ။ ပေႃးတၢႆယဝ်ႉၼႆၵေႃႈ တေၵိူတ်ႇဢႃႈ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးယင်းတိုၵ်ႉတေမီးလွင်ႈတၢင်းၵိူတ်ႇတၢင်းတၢႆယူႇၼႆၵေႃႈ တၢင်းတုၵ်ႉၶဢၼ်ဝႃႈၼၼ်ႉ တိုၼ်းတေဢမ်ႇပူၼ်ႉလႆႈ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈလႆႈၵိူတ်ႇၵိူတ်ႇတၢႆတၢႆ ဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တၢင်းၼႃႈၼၼ်ႉၼႆၵေႃႈ သမ်ႉတေလႆႈတၢႆယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇၵိူတ်ႇဢမ်ႇတၢႆ တေဢမ်ႇလႆႈတုၵ်ႉၶၼင်ႇၼၼ်ၼႆၵေႃႈ ႁဝ်းမႃးႁႃတြႃး တီႈဢၼ်မၼ်းဢမ်ႇၵိူတ်ႇဢမ်ႇထဝ်ႈ ဢမ်ႇပဵၼ်ဢမ်ႇတၢႆ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ မႃႇၼ လေႃးၽ ဢၼ်ငၢႆႈငၢႆႈမၼ်းၼၼ်ႉ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽၼၼ်ႉသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ပေႃးလႆႈၸၢင်ႈတိုၵ်းၵမ်မၼ်းဝႃႈတႄႉတႄႉ ပေႃးဢဝ်တီႈၵွင်ႈၵွင်ႈမၼ်းဝႃႈတႄႉတႄႉၼႆ တုၵ်ႉၶသဵတ်ႈၸႃႇၼၼ်ႉ ဢဝ်တင်ႈတႄႇ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃးၼႆႉ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈၼၼ်ႉ သမ်ႉလႆႈၽၢတ်ႇ လႆႈယၢၼ်၊ ဢမ်ႇၽၢတ်ႇလိပ်းၼႆၵေႃႈ ၽၢတ်ႇတၢႆ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃးၼႆႉ ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈၺႃး ဢမ်ႇၶႂ်ႈလႆႈ ဢမ်ႇၶႂ်ႈႁူႉၶႂ်ႈငိၼ်းၼႆ သမ်ႉလႆႈထူပ်းလႆႈၺႃး လႆႈႁူႉလႆႈႁၼ်လႆႈငိၼ်း ၼႆႉၵေႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈသင်ပဵၼ်ဢၵျွင်းမၼ်းၼႃႇၼႆ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉတ ႁိရိဢေႃးတပ်ႉပ ၼႂ်းၵိလေႇသႃႇ 10 ပိူင် ဢၼ်ၼႆႉပဵၼ်ႁဵတ်ႇ။ ၼႆႉ ႁဝ်းၸူမ်လွင်ႈယူႇၼႂ်းဢေႃးၶႃႉလူင်သီႇမႄႈ မိူၼ်ၼင်ႇ ၼမ်ႉမႁႃႇသမုတ်ႉတရႃႇယူႇသီႇမႄႈၼၼ်ႉ တီႈဢၼ်ႁဝ်းၸူမ်ယူႇ။ ၵွပ်ႈပိူဝ်ႈၼၼ် ၼႆႉၵေႃႈ ႁဝ်းၽိုၵ်းတႃႇတေၽၢႆႈ တႃႇတေလုၺ်းၵႂႃႇ တေလႆႈဝႃႈ ပေႃးၵေႃႉလဵဝ်ၼႆႉလုၺ်းၼႃႇ ပေႃးႁဵတ်းၸွမ်းၵၼ်ၼၼ်ႉ မိူၼ်ၼင်ႇၶီႇႁိူဝ်း တႃႇတေၶၢမ်ႈပူၼ်ႉၵႂႃႇ ၶုၼ်ၽင်ႇတၢင်းၼႃႈ။ ပေႃးဢဝ်တႃတူၺ်းတႄႉ ဢၢပ်ႈမၼ်းတေဢမ်ႇမီးၵုၼ် ၼမ်ႉပၢင်ႇလၢႆႇၼႆႉ ဢၢပ်ႈမိူၼ်ၼင်ႇတေပၢင်ႇၵႂႃႇသဵင်ႈသဵင်ႈ။ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ပၢင်ႇလၢႆႇ။ ပၢၵ်ႇလၢႆႇတႄႉ ဢမ်ႇၸႂ်ႈ ပၢင်ႇလၢႆႇ။ ႁွင်ႉဝႃႈ ပၢင်ႇလၢႆႇလၢႆႇၼႆႉ မၼ်းမီးသင်ၼၼ်ႉၼႃႇ။ ပေႃးသုတ်းႁူသုတ်းတႃၼၼ်ႉ ဢမ်ႇႁၼ်ၵုၼ် ဢမ်ႇႁၼ်ၽင်ႇ။ ပေႃးလုၺ်းၵႂႃႇတႄႉတႄႉၼႆၵေႃႈ ထိုင်ၼင်ႇၵဝ်ႇ ၼႂ်းၵုၼ်သီႇၵုၼ်ၼႆႉ ၼႂ်းမေႃးၶလူင်သီႇမႄႈၼႆႉ ဢေႃးၶလူင်သီႇမႄႈၼႆႉ ၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ ၵႃႇမေႃးၶၼၼ်ႉၼႆႉ ႁဝ်းတေလႆႈလုၺ်းပူၼ်ႉ ၼႂ်းဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ သွင်တူဝ်ၼႆႉ ႁူဝ်သိုၵ်းလူင်ၼႆႉ ပေႃးမၼ်းလုၺ်းပူၼ်ႉၵႂႃႇၽင်ႇတၢင်းပုၼ်ႉယဝ်ႉၵေႃႈ တႃႇတေၶိုၼ်းသိုပ်ႇလုၺ်းၵႂႃႇတၢင်းၼႃႈတႄႉ ဢမ်ႇပေႃးလႆႈမႆႈၸႂ်။ ပိူင်တႅၵ်ႈပဵၼ်သင်လႃႇ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၶဝ်လႄႈသင် ၼၢင်းဝိသႃႇၶႃႇၶဝ်လႄႈသင် ၵူၼ်းမိူင်းသႃႇဝတ်ႉထီႇၶဝ်လႄႈသင် ၶုၼ်ႁေႃၶမ်းပိမ်ႇပိသႃႇရၶဝ်လႄႈသင် ၸိူဝ်းၼႆႉ ၼႆႉတူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇသဵင်ႈသဵင်ႈၼႃႇ။ ၼႂ်းမိူင်းသႃႇဝတ်ႉထီႇၼၼ်ႉ မီးပဵၼ် 70-80 လၢၼ်ႉ ၵူၼ်းၼၼ်ႉ ဢၼ်တီႈလႆႈတြႃးၵႂႃႇၼၼ်ႉၼႆႉ မီးယူႇ 50 လၢၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ လိူဝ်သေၼၼ်ႉၼႆၵေႃႈ တိုၵ်ႉပဵၼ်လွင်ႈဢရိယႃႇ ပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ မၼ်းလေႃးလႄးသုၼ်ႇသၢၼ်ၵၼ်ၼၼ်ႉၼႃႇ ပေႃးပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ လိူဝ်သေၽြႃးတြႃးသင်ႇၶႃႇၼႆႉ ဢမ်ႇၵူဝ်းၵႂၢႆႇဢၼ်လႂ် ဢမ်ႇယုမ်ႇဢၼ်လႂ်။ လိူဝ်သေၽြႃးတြႃးသင်ႇၶႃႇၼႆႉ ပဵၼ်ဢၼ် ပဵၼ်ၸိၵ်းပဵၼ်ၸွမ်ၼၼ်ႉ။ ၼႆႉၵွပ်ႈပိူဝ်ႈ ၼႂ်းမိူင်းဢိၼ်ႇတိယႃႉၼႆႉ မၼ်းမီးလွင်ႈတၢင်းယုမ်ႇၼမ်ၼႃႇ။ မၢင်ၵေႃႉၵေႃႈ ယုမ်ႇသၢင် ယုမ်ႇၽီ ဝႆႈသၢင်ဝႆႈၽီ ၼႃႇ။ ပေႃးၶဝ်ပူတ်းပွႆႇလွင်ႈတၢင်းယုမ်ႇၶဝ်ယဝ်ႉ တိတ်ႉထိၶဝ်ယဝ်ႉၼႆၵေႃႈ ၶဝ်ပွၵ်ႈၶိုၼ်းမႃးယုမ်ႇသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆၵေႃႈ ဢမ်ႇႁဵတ်းသုၼ်ႇသၢၼ်ၵၼ်ၼႃႇ။ ၵွပ်ႈပိူဝ်ႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်သႃႇသၼႃႇတီႈလႆႈႁဵတ်းဢဝ် ပဵၼ်သႃႇသၼႃႇပိင်ႇၺႃႇ။ ယွၼ်းဢဝ်ၵေႃႈဢမ်ႇလႆႈ ၶေႃဢဝ်ၵေႃႈဢမ်ႇလႆႈ ပူႇၸေႃႇ ပူႇၸႃႇဢဝ်ၼႆၵေႃႈဢမ်ႇလႆႈ တေလႆႈႁဵတ်းဢဝ် တေလႆႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈလႄႈ ႁဵတ်းၵၢၼ်မၼ်းဢဝ်ၼႆႉ တင်ႈတႄႇပိင်ႇၺႃႇ သီႇလ လႄႈၵေႃႈ သမႃႇထိ ၼႆႉၸင်ႇတေဝႃႈပဵၼ်ၵူၼ်းပုတ်ႉထသႃႇသၼႃႇယူႇလၢႆလႄႈ ၶဝ်ယွၼ်းသရၼၵုင်ႇဝႃႈ တင်ႈတႄႇၼႆႉၵႂႃႇ ၶႃႈႁဝ်းၶဝ်တေဢမ်ႇယုမ်ႇဢႃႈ တၢင်းႁၼ်ၽိတ်း တီႈဢၼ်ယၢမ်ႈယုမ်ႇမႃးၼၼ်ႉ တေယုမ်ႇၼိူဝ်သေၽြႃးတြႃးသင်ႇၶႃႇ ယဝ်ႉၵေႃႈ ပႃႇဝၼႃႇဝႃႈ တေလႆႈဢဝ်သရၼၵုင်ႇသၢမ်ပႃးၼၼ်ႉ ဢၼ် ပေႃးဝေႇလႃးၶၢဝ်းယၢမ်း တီႈဢၼ်ႁဝ်း ယွၼ်းသိၼ်ၼၼ်ႉ ႁဝ်းၵေႃႈတေလႆႈယွၼ်းဢဝ်သရၼၵုင်ႇ။ တႄႉသေၼၼ်ႉၼႆႉၵေႃႈ ႁဝ်းတေလႆႈဢဝ်သိၼ်ၼႃႇ။ ၸင်ႇဝႃႈ ယတၼႃႇဢၼ်မျၢတ်ႈလိူဝ်ပိူၼ်ႈၼၼ်ႉ ပဵၼ်ၽလႃးယတၼႃႇ၊ တြႃးယတၼႃႇ၊ သင်ႇၶႃႇယတၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းယုမ်ႇယမ်ၵိူဝ်းလီဝႆႈသႃထိုင် ပုတ်ႉထၶၢၼ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈႁူႉၵုင်ႇၵျေးၸူး ၶေႃႈသင်ႇသွၼ်ၶွင်ပုတ်ႉထၶၢၼ်းၽြႃးပဵၼ်ၸဝ်ႈႁဝ်း ပဵၼ်ၸွမ်ၽီသၢင် ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႇလိူဝ်ၽြႃးပဵၼ်ၸဝ်ႈၼႆႉ ဢမ်ႇမီးယဝ်ႉ။ မျၢတ်ႈၵွပ်ႈပိူဝ်ႈဝႃႈ ၵႅၼ်ႇၸဝ်ႈၼၼ်ႉ မေႃႁူႉ မေႃႁၼ် မေႃသင်ႇမေႃသွၼ် ဢွၼ်ႁႂ်ႈဝေႇၼေယသတ်ႉတဝႃႇၼၼ်ႉ ပူၼ်ႉတုၵ်ႉၶလႆႈတႄႉ။ ၽီၵေႃႈၼွမ်း သၢင်ၵေႃႈၼွမ်း ၵူၼ်းၵေႃႈၼွမ်း တင်းမူတ်းတင်းသဵင်ႈၼႆႉ ၼွမ်း ႁွမ်ဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထ။ ၵွပ်ႈပိူဝ်ႈပုတ်ႉထၶၢၼ်းၽြႃးပဵၼ်ၸဝ်ႈၼႆႉ မၼ်းၵိူတ်ႇလႆႈၼိုင်ႈသူႇၼိုင်ႈသူႇ မၼ်းၵိူတ်ႇၽွမ်ႉၵၼ်လႆႈသွင်သူႇ ၼႂ်းသမ်ႇမႃႇသမ်ႇပုတ်ႉထၼႆႉ မိူၼ်ၽြႃးပၸ်ႉၸေႇၵပုတ်ႉထၸဝ်ႈ။ ပၸ်ႉၸေႇၵပုတ်ႉထၼႆႉ မၼ်းၵိူတ်ႇၽွမ်ႉၵၼ်လႆႈ သွင်သူႇ ႁႃႈသူႇ 10 သူႇ လၢႆသိပ်းသူႇ လၢႆပၢၵ်ႇသူႇ ၵိူတ်ႇၽွမ်ႉၵၼ်လႆႈ ၼႂ်းလူၵ်ႈၵမ်ႇၽႃႇ။ ၵူၺ်းၵႃႈ ပုတ်ႉထၶၢၼ်းၽြႃးပဵၼ်ၸဝ်ႈၼႆႉ သူႇလႂ်သူႇၼၼ်ႉ။ ယဝ်ႉၵေႃႈ ပိူဝ်ႈၼၼ်ၼႆ ၶေႃႈသင်ႇၵႂၢမ်းသွၼ်ၶွင် ပုတ်ႉထၶၢၼ်းၽြႃးပဵၼ်ၸဝ်ႈႁဝ်းၼႆႉ ႁူႉၸၵ်းထိုင် သဵတ်ႈၸႃႇတြႃးသီႇပိူင် ပိူၼ်ႈႁွင်ႉဝႃႈ ဢရိယသဵတ်ႈၸႃႇတင်းသီႇၼၼ်ႉ ဝႃႈလူၺ်ႈတုၵ်ႉၶ ဝႃႈလူၺ်ႈသမုတယ ဝႃႈလူၺ်ႈၼိရေႃးထ ဝႃႈလူၺ်ႈ မၵ်ႉၵသဵတ်ႈၸႃႇ သဵၼ်ႈတၢင်းတႃႇတေ လပ်းပႅတ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်တူဝ်သမုတယသဵတ်ႈၸႃႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈယုမ်ႇ လႆႈဝႆႈလႆႈသႃမၼ်းၸဝ်ႈ။ ဢမ်ႇၸႂ်ႈဝႃႈယုမ်ႇၸွမ်းႁုၼ်ႇႁၢင်ႈ တီႈဢၼ်ပိူၼ်ႈႁဵတ်းၵၼ် ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းၸဝ်ႈမီးၼမ်ႉၵတ်ႉ မျၢတ်ႈလွၼ်ႉတွၼ်းၵႄႇၼႃႇလႄႈ ၼႆႉၵေႃႈ ဢၼ်ႁဝ်းလႆႈယုမ်ႇယမ်ၵိူဝ်းလီၽြႃး ယုမ်ႇယမ်ၵိူဝ်းလီတြႃး ၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈ ၼႂ်းၽြႃးဢၽိထမ်ႇ ဢၽိထမ်ႇမ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ထမ်းတင်းသဵင်ႈၼႆႉ မီးယူႇ 84,000။ ၵွပ်ႈဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ပေႃးမႃးႁုပ်ႈၸူးႁူဝ်မူတ်းမူတ်းၵေႃႈ မီးဢၼတ်ႉတတူဝ်လဵဝ် သွၼ်ႁႂ်ႈပွႆႇဝၢင်း။ ဢၼတ်ႉတၼႆႉ မၼ်းပဵၼ်သဵၼ်ႈတၢင်းမၵ်ႉၼႆႉ၊ ဢၼတ်ႉတၼႆႉ မၼ်းဢွၼ်ႁူဝ် ၼၼ်ႉၼႃႇ တီႈၽြႃးပဵၼ်ၸဝ်ႈႁဝ်း မေႃသင်ႇ မေႃသွၼ် မေႃႁေႃး ၸင်ႇဝႃႈ တြႃးယတၼႃႇ သင်ႇၶႃႇယတၼႃႇၼႃႇ။ သင်ႇၶႃႇၼႆႉ မၼ်းၸႅၵ်ႇၽႄဝႆႉ မီးယူႇသွင်သင်ႇၶႃႇ။ သမုတိသင်ႇၶႃႇလႄႈ ဝိမုတ်ႉတိသင်ႇၶႃႇ။ သမုတိသင်ႇၶႃႇလႄႈ ဢရိယသင်ႇၶႃႇ ၼႆႉၵေႃႈ ၸႅၵ်ႇၽႄဝႆႉ။ သမုတိၼႆႉၵေႃႈ ပဵၼ်ၶေႃႈႁဵၼ်းႁူႉဢဝ်ပရိယတ်ႉ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢဝ်မႃးသင်ႇမႃးသွၼ်ၼႆလႄႈ တၵႃႇၶဝ်သွမ်းၽၵ်းသွမ်း ဢုပႃႇသၵ ဢုပႃႇသိၵႃႇၼၼ်ႉ တေဢမ်ႇလႆႈယၢင်ႈၸွမ်းတၢင်းၽိတ်း ၵိုင်ႇတၢၼ်ႇဢၼ်ပိူၼ်ႈလႆႈလူႇလႆႈတၢၼ်း ၵိုင်ႇတၢၼ်ႇၶိူၵ်ႈဢၼ်ႁဝ်းလႆႈၵိၼ်ၼၼ်ႉၼႃႇ တေဢမ်ႇလႆႈထုၵ်ႇၼီၼၼ်ႉၼႃႇ။ ပေႃးႁဝ်းမေႃသင်ႇမေႃသွၼ် ဢၼ်ႁဝ်းလႆႈႁဵၼ်းႁူႉ ၼႂ်းပရိယတ်ႉ တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ဢၼ်ၼႆႉႁွင်ႉဝႃႈ မုၼ်ၸဝ်ႈပရိယတ်ႉ။ မုၼ်ၸဝ်ႈပတိပတ်ႉၼႆႉ ၽူႈဢၼ်ၵျၢင်ႉတိုဝ်းၵမ်တြႃး ၽိုၵ်းၵျၢင်ႉတိုဝ်းၵမ်ၵႂႃႇ တေႃႇထိုင်ပေႃးႁွတ်ႈၸွတ်ႇထိုင်တီႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ၵွပ်ႈပိူဝ်ႈ ထွမ်ႇဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ၊ ထွမ်ႇဢဝ်ၶေႃႈသင်ႇၵႂၢမ်းသွၼ်ၶွင် သြႃႇသုမႃးၼႆႉ ပေႃႈမႄႈၶူးဝႃးဢႃႇၸၢၼ်ႇၼၼ်ႉ သြႃႇသုမႃး ပေႃႈမႄႈၶူးဝႃးဢႃႇၸၢၼ်ႇႁဝ်း တၢင်းထမ်းလႄႈသင် ပေႃႈမႄႈတၢင်းဢၼ်ႁဝ်းလႆႈၵိူတ်ႇမႃးၼၼ်ႉလႄႈသင် ၼႆႉ ပေႃးမႃးၽႄတိုၼ်းၼႆၵေႃႈ မီးယူႇႁႃႈ၊ ၵူၺ်းၵႃႈ ဢၼ်ယူႇၸိၵ်းယူႇၸွမ်တႄႉတႄႉ မီးယူႇသၢမ်။ လိူဝ်သေၼၼ်ႉၵေႃႈ ပိူဝ်ႈ ပုၼ်ႈတႃႇ ပၸ်ႉၸေၵပုတ်ႉထၸဝ်ႈၶဝ်လႄႈ သမ္မႃႇသမ်ႇပုတ်ႉထၼႆႉ မၼ်းလူဝ်ႇမီးသြႃႇသုမႃး၊ လူဝ်ႇမီးၽႂ်ၸီႉၽႂ်သင်ႇၽႂ်သွၼ်၊ ပေႃးပႃႇရမီႇတဵမ်မႃးၵေႃႈပဵၼ်ဢႃႈ။ ၵူၺ်းၵႃႈ ပုၼ်ႈတႃႇ ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ ဢၼ်ဝႃႈၼၼ်ႉ တေလႆႈမီးသြႃႇသဵင်ႈသဵင်ႈ၊ လႆႈမီးၵူၼ်းၸီႉၼႄသဵၼ်ႈတၢင်းသဵင်ႈသဵင်ႈ။ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ်ၼၼ်ႉၵေႃႈ သြႃႇမၼ်းၸဝ်ႈဢွၼ်တၢင်းၼႆႉၵေႃႈ ပဵၼ်ၸဝ်ႈဢသၸ်ႉၸီႇၼၼ်ႉ။ လႄႈ တွၼ်ႈၼင်ႇပဵၼ်မႁႃႇသႃႇဝၵၵေႃႉၼိုင်ႈ ပိၵ်ႇၵႂႃႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈယွင်ႈယေႃး လႆႈထမ်ႇမၵထိ လႆႈဢေႇထၵတႃႇ ၽၢႆႇဢၼ်ႁေႃးတြႃး လွင်ႈတၢင်းပိင်ႇၺႃႇ ၽႂ်းၽၢႆလိူဝ်ပိူၼ်ႈ။ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၼၼ်ႉၼႆၵေႃႈ ယွင်ႈယေႃးပဵၼ်ပိၵ်ႇသၢႆႉ မီးဢၽိၺ်ႇၺၢၼ်ႇ မေႃၵႂႃႇထိုင် လဵၼ်ႈလႄႇထိုင်မိူင်းၼႃးလၢႆး လႄႈသင် ၶိုၼ်ႈၵႂႃႇၼႂ်းမိူင်းၽီ လႄႈသင်ၸိူဝ်းၼႆႉ မေႃဝိၼ် မေႃလမ်လိၼ် ဢၼ်ၼႆႉၵေႃႈ တေလႆႈမီးၵူၼ်းမွၵ်ႇ ၵူၼ်းၸီႉၼႄသဵၼ်ႈတၢင်းၵွၼ်ႇ ၸင်ႇတေလႆႈတြႃး၊ ဢမ်ႇၸႂ်ႈဝႃႈ ႁဵတ်းဢဝ်လႆႈႁင်းၵူၺ်းၼႃႇ။ ၵွပ်ႈပိူဝ်ႈၼၼ် ၼႆႉႁွင်ႉဝႃႈ ၵုမ်ႇပေႃႈမႄႈၶူး ၵုမ်ႇၶူးဝႃးဢႃႇၸၢၼ်ႇၼႆႉၼႃႇ ၵုမ်ႇသြႃႇသုမႃးႁဝ်းၼၼ်ႉ ၵမ်းၼႆႉ တီႈဢၼ်ႁဝ်းလႆႈၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ပိူဝ်ႈပေႃႈမႄႈႁဝ်း ႁဝ်းၸင်ႇတေလႆႈၵိူတ်ႇမႃးပဵၼ်ၵူၼ်း။ လီလႄႈၸႃႉၼၼ်ႉ ႁဝ်းဢမ်ႇၸၢင်ႈၵႂႃႇၼႄးပေႃႈၼႄးမႄႈလႆႈ။ ၵွပ်ႈပိူဝ်ႈပေႃႈမႄႈၼႆႉ မီးၵုမ်ႇၵျေးၸူးၼိူဝ်ႁဝ်း။ ဢၼ်ႁဝ်းၵိူတ်ႇမႃးပဵၼ်မဵဝ်းႁိုဝ် ပဵၼ်ၸိူင်ႉႁိုဝ် မၢၵ်ႈမီးလီပဵၼ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇ။ ဢၼ်ႁဝ်းၵိူတ်ႇမႃးမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၵေႃႈ ပေႃးၶႅမ်ႉဢဝ်လီယဝ်ႉ။ ဢၼ်ၼၼ်ႉၼႃႇ ၵုမ်ႇၵျေးၸူးပေႃႈမႄႈၼႆႉ မီးတီႈသုတ်းတီႈသဵင်ႈဝႃႈ။ ပေႃးတေမႃးဢဝ်တႅၵ်ႈၼိုင်ႈၼႆႉ ၽြႃးပဵၼ်ၸဝ်ႈဝႃႈ ဢဝ်ပေႃႈဢဝ်မႄႈယူႇ ၼင်ႈယူႇၼိူဝ်ဝႃႇ တင်းသွင်ၵေႃႉ ၶီႈသႂ်ႇ ယဵဝ်ႈသႂ်ႇ ၼွၼ်းသႂ်ႇ တီႈၼိူဝ်ဝႃႇ ပၼ်ၵိၼ်တီႈၼၼ်ႈ ၵေႃႈယင်းပႆႇတွပ်ႇၵုမ်ႇၵျေးၸူးမူတ်းသဵင်ႈလႆႈဝႃႈ ၵုမ်ႇပေႃႈမႄႈၼႃႇ ၵုမ်ႇၵျေးၸူးပေႃႈမႄႈၼႃႇ။ တႃႇတေၸၢင်ႈတွပ်ႇၵုမ်ႇၵျေးၸူးပေႃႈမႄႈလႆႈၼၼ်ႉၼႆၵေႃႈ လူဝ်ႇဢွၼ်ၶဝ်မႃးႁဵတ်းၵၢၼ်တြႃးဝႃႈ။ ဢၼ်ၼႆႉၵေႃႈ ၸၢင်ႈတွပ်ႇၵုမ်ႇၵျေးၸူး။ ၵွပ်ႈပိူဝ်ႈၵၢၼ်တြႃးၼႆႉ မၼ်းတေႁဵတ်းႁႂ်ႈႁဝ်းၶဝ်ပူၼ်ႉတုၵ်ႉၶလႆႈတႄႉ၊ မၼ်းတေပိတ်းဢပႄႇသီႇၽုမ်ႇမိလႆႈတႄႉ၊ ဢၼ်ၼၼ်ႉၸင်ႇတေႁွင်ႉဝႃႈ တွပ်ႇၵုမ်ႇၵျေးၸူးလႆႈ။ လိူဝ်သေၼၼ်ႉ ၶႂ်ႈပၼ်ၶဝ်ၵိၼ် ၶႂ်ႈပျေႃႇ ၶႂ်ႈမူၼ်ႈၸိူဝ်းၵေႃႈ ဢမ်ႇလႆႈဝႃႈ တွပ်ႇၵုမ်ႇၵျေးၸူးသဵင်ႈလႆႈဝႃႈ ၵုမ်ႇၵျေးၸူးပေႃႈမႄႈၼၼ်ႉ။ ၵွပ်ႈပိူဝ်ႈၼၼ် မိူၼ်ၼင်ႇ ပုတ်ႉထၵမ်ႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ဝၢႆးသေ လႆႈပဵၼ်သပ်ႉပၺ်ႇၺုတၺၢၼ်ႇယဝ်ႉ ၼႂ်းၼိုင်ႈဝႃႇယဝ်ႉၼႆၵေႃႈ ပွၵ်ႈၶိုၼ်းမႃး ႁေႃးတြႃးပၼ်ၸိူဝ်ႉၶိူဝ်းပီႈၼွင်ႉ ပေႃႈမၼ်းၸဝ်ႈ မႄႈၼႃႉမၼ်းၸဝ်ႈ ဢၼ်ပဵၼ်ၼွင်ႉမၼ်းၸဝ်ႈၸိူဝ်းၼၼ်ႉ ၵူၼ်းဝၢၼ်ႈၵူၼ်းမိူင်းမၼ်းၸဝ်ႈၸိူဝ်းၼၼ်ႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႉပဵၼ်ပေႃႈၼၼ်ႉၼႆၵေႃႈ တူၵ်းပဵၼ်သေႃးတႃႇပၼ်ႇ၊ ပေႃးမႃးထွမ်ႇတြႃးထႅင်ႈ တူၵ်းပဵၼ်သၵိတႃႇၵၢမ်ႇ၊ ပေႃးမႃးထွမ်ႇထႅင်ႈ တူၵ်းပဵၼ်ဢၼႃႇၵၢမ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ တီႈၼွၼ်းၽေးမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁွင်ႉဢဝ် ၸဝ်ႈယႃႇႁုလႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈၼၼ်ႇတႃႇၶဝ် ဢၼ်ၸႃႉပဵၼ်ၸိူဝ်ႉၶိူဝ်းပီႈၼွင်ႉၶဝ်ၸိူဝ်းၼၼ်ႉ ႁွင်ႉမႃးလႄႈ မႃးပၼ်သၽေႃးတြႃး တီႈၶုၼ်ႁေႃၶမ်း သီသုတ်ႉထေႃးထၼ တိုၵ်ႉပဵၼ်ဢၼႃႇၵၢမ်ႇယူႇလႄႈ ၸမ်တေၼွၼ်းၽေးယဝ်ႉၼႆလႄႈ ပေႃးၽြႃးပဵၼ်ၸဝ်ႈႁဝ်း မႃးႁေႃးတြႃးပၼ်ယဝ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆ ထႅင်ႈ 7 ဝၼ်းၵေႃႈ ဢဝ်ၼိပ်ႉပၢၼ်ႇ လႆႈၼုင်ႈၽႃႈသင်ႇၵၢၼ်းသင် ဢဝ်ၼိပ်ႉပၢၼ်ႇၼႂ်းႁေႃ ပဵၼ်ၶုၼ်ႁေႃၶမ်းလႄႈ ပဵၼ်ရႁၢၼ်းတႃႇၵႂႃႇၼႂ်းႁေႃ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း လႆႈမႃးတွပ်ႇၵုမ်ႇၵျေးၸူး ၵေႃႉပဵၼ်ပေႃႈ။ လိူဝ်သေၼၼ်ႉၼႆ ပေႃးထိုင် 7 ဝႃႇမႃးယဝ်ႉၼႆ ၸင်ႇလႆႈၶိုၼ်ႈၵႂႃႇမိူင်းၽီ။ တႃႇႁေႃးတြႃးပၼ်တီႈမိူင်းတႃႇဝတိင်ႇသႃႇ။ ၵေႃႉပဵၼ်မႄႈၼႆႉ မၼ်းသမ်ႉၵႂႃႇပဵၼ်ၶုၼ်ၽီယဝ်ႉၼႃႇ။ ဝၢႆးသေဢုမ်ႈၽြႃးပဵၼ်ၸဝ်ႈႁဝ်း ၼႂ်းၶၢဝ်းတၢင်း 7 ဝၼ်းယဝ်ႉၼႆၵေႃႈ ၵေႃႈၼွၼ်းၽေး ၵေႃႈၵႂႃႇႁွတ်ႈထိုင်မိူင်းၽီ ၵႂႃႇပဵၼ်ၶုၼ်ၽီယူႇၼႂ်းမိူင်းတုသိတႃႇ။ ၵမ်းၼႆႉ မၼ်းၸဝ်ႈၸင်ႇလႆႈထၢမ်ဝႃႈ ၶုၼ်ၽီတုသိတႃႇ ၵေႃႉပဵၼ်မႄႈႁဝ်း မိူဝ်ႈဢၼ်တိုၵ်ႉယူႇၼႂ်းမိူင်းၶူၼ်းလူးၼႆ ပေႃးဝႃႈထၢမ်ၶုၼ်ၽီ ၶုၼ်ၽီၵေႃႈႁူႉ ၵႂႃႇႁွင်ႉၽိတ်ႈပၢင်းဢဝ် ၵေႃႉပဵၼ်မႄႈမႃးထွမ်ႇတြႃး။ ပေႃးမႃးထွမ်ႇတြႃးယဝ်ႉၵေႃႈ ၽီၶဝ်လႄႈသင် ၵေႃႉပဵၼ်မႄႈလႄႈသင်ၼႆႉ တူၵ်းပဵၼ်သေႃးတႃႇပၼ်ႇ ဢရိယႃႇသေႃးတႃႇပၼ်ႇၵႂႃႇ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ တွပ်ႇၵုမ်ႇၵျေးၸူး ၵေႃႉဢၼ်ယၢမ်ႈပဵၼ်မႄႈမၼ်းၸဝ်ႈမႃး။ လိူဝ်သေၼၼ်ႉၼႆႉ ဢၼ်ႁူမ်ႈသၢင်ႈပႃႇရမီႇၸွမ်းမၼ်းၸဝ်ႈၼၼ်ႉ မိူၼ်ၼင်ႇ မႄႈၼႃႉၵေႃးတမီႇၼႆႉၵေႃႈ ၶဝ်တူၵ်းပဵၼ်သေႃးတႃႇပၼ်ႇ ဝၢႆးသေၼၼ်ႉမႃး မႃးယွၼ်းဝူတ်ႈၶဝ်ႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁၢမ်ႈဝႆႉ ယႃႇပေမႃး ၵႆႉယွၼ်းၸိူင်ႉၵေႃႈဢမ်ႇလႆႈ၊ ႁၢမ်ႈၼိုင်ႈပွၵ်ႈဢမ်ႇလႆႈ သွင်ပွၵ်ႈ သၢမ်ပွၵ်ႈ ၵမ်းၼႆႉ ၸင်ႇတေ ၵေႃႉပဵၼ်မႄႈၼၼ်ႉ ၸင်ႇတေမႃးမွၵ်ႇတီႈၸဝ်ႈဢႃႇၼၼ်ႇတႃႇဝႃႈ ၶႅၼ်းတေႃႈ ယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈၽွင်ႈ။ မၼ်းၵေႃႈ ၸဝ်ႈဢႃႇၼၼ်ႇတႃႇ ၸင်ႇတေဝႃႈ ၵွပ်ႈပိူဝ်ႈမႄႈၸဝ်ႈႁဝ်းၼႆႉ မီးၵုမ်ႇၵျေးၸူးၼိူဝ်ၸဝ်ႈႁဵတ်းသင်လႄႈ ၸဝ်ႈႁဝ်းသမ်ႉ ဢမ်ႇဢဝ်ၶဝ်မႃးၼႂ်းသႃႇသၼႃႇလႃႇ။ ၶဝ်မႃးယွၼ်း ၸုမ်းၶဝ်မီးယူႇတင်းမူတ်းတင်းသဵင်ႈ မႃးယွၼ်းၶႂၢင်ႉတႃႇတေၶဝ်ႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ မႃးယွၼ်းၼုင်ႈၽႃႈသင်ႇၵၢၼ်း ပဵၼ်ၽိၵ်ႉၶုၼီႇၼၼ်ႉ ပဵၼ်သမၼေႇရီႇ ပဵၼ်ၽိၵ်ႉၶုၼီႇ။ ၽြႃးပဵၼ်ၸဝ်ႈဝႃႈ ၸဝ်ႈဢႃႇၼၼ်ႇတႃႇဝႃႈ ၸိူင်ႉႁိုဝ်လႃႇ တြႃးဢၼ်ဝႃႈၼႆႉ မၵ်ႉတြႃး ၽူဝ်ႇတြႃးဢၼ်ဝႃႈၼႆႉ ၵူၼ်းယိင်းၼႆႉ ဢမ်ႇမေႃလႆႈႁႃႉ ဢမ်ႇႁဵတ်းလႆႈႁႃႉ။ ၵေႃႈလင်ဝႃႈလႆႈၼႆဝႃႈ။ တြႃးၼႆႉ မၼ်းဢမ်ႇလိူၵ်ႈၽူႈယိင်းၽူႈၸၢႆး ၽႂ်ႁဵတ်းၵေႃႈမၼ်းလႆႈ။ ပေႃးပဵၼ်ၼၼ် ပေႃးၶဝ်ၶႂ်ႈမႃးႁဵတ်းတြႃး ပုၼ်ႈတႃႇၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉလူး ၸွင်ႇလႆႈ။ လႆႈ။ ႁဵတ်းသင်လႆႈ ၸဝ်ႈႁဝ်းသမ်ႉဢမ်ႇပၼ်ၶႂၢင်ႉၶႃႈလႃႇ။ ပေႃးၶဝ်ၸွမ်းၼႂ်းၵုရုထမ်းပႅတ်ႇၼႆႉ လႆႈ။ ပိူၼ်ႈၸင်ႇၼႆႉပၵ်းပိူင်ဝႆႉဝႃႈ တေလႆႈၸွမ်းသဵၼ်ႈတၢင်းၵုရုထမ်းပႅတ်ႇၼၼ်ႉ။ ၽြႃးပဵၼ်ၸဝ်ႈဝႃႈ သင်ဝႃႈ ၽိၵ်ႉၶုၼီႇၼႆႉ ဝူတ်ႈမႃးယူႇ 100 ဝႃႇၵေႃႈယဝ်ႉဝႃႈ၊ သင်ဝႃႈ ၵူၼ်းၸၢႆး ၸဝ်ႈသၢင်ႇၼႆႉ ဝူတ်ႈဝၼ်းလႂ်ၵေႃႈ ၶဝ်တေလႆႈဝႆႈ၊ တေဢမ်ႇလႆႈသင်ႇလႆႈထႃႉ လႆႈသွၼ်၊ မီးသိတ်ႉတႃႇတေလႆႈသင်ႇလႆႈသွၼ် သမၼဵၼ်း၊ မီးသိတ်ႉ မီးတႃႇတေသွၼ်ၽိၵ်ႉၶုၸၢႆးၼၼ်ႉ။ မၼ်းမီးတင်းမူတ်းယူႇပႅတ်ႇၶေႃႈ ၼႂ်းၵုရုထမ်းတင်းပႅတ်ႇၼၼ်ႉ။ ၼႂ်းၼိုင်ႈ 15 ဝၼ်း 15 ဝၼ်းၼႆႉ တေလႆႈမႃးၸူႉတုမ်ၵၼ် လႄႈၵေႃႈ တေလႆႈမႃးထွမ်ႇၶေႃႈသင်ႇၵႂၢမ်းသွၼ် တီႈပဵၼ်ၽိၵ်ႉၶု ပိူၼ်ႈႁွင်ႉဝႃႈ ပဵၼ်ဝုၼ်ၸဝ်ႈၸၢႆးၼၼ်ႉ လႄႈသင် တေလႆႈထိင်းဢိၼ်ႇတရေႇ တင်းမူတ်းတင်းသဵင်ႈၼႆႉ မၼ်းမီးပႅတ်ႇၶေႃႈ ဢမ်ႇတွင်းလႆႈ။ ပေႃးဝႃႈၸွမ်းသဵၼ်ႈတၢင်းၼႆႉလႆႈယဝ်ႉၼႆ ၸင်ႇတေဝၢင်းၶႂၢင်ႉပၼ်။ ၸွင်ႇဝႃႈ သိၼ်ၶဝ်ၼႆႉၼမ်ၼႃႇ မီးပဵၼ် 300 ပၢႆပုၼ်ႉၼႃႇ။ ႁဝ်းဝႃႈ ဝၢႆးသေ ပထမသင်ႇၵၢႆၼထမ်း ဝၢႆးသေၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆ မၼ်းၵေႃႈႁၢႆၵႂႃႇ။ ပေႃးဝႃႈၼႂ်းၵိူင်းထေႇရဝႃႇတၼႆႉ မီးဢႃႈ။ ပေႃးပဵၼ်ၼႆၵေႃႈ ပိူၼ်ႈႁွင်ႉဝႃႈပဵၼ်မႁႃႇယၢၼ်းၼၼ်ႉၼႃႇ။ ၶဝ်ဢမ်ႇယွမ်းႁပ်ႉၵၼ်ၼႃႇ ၼႂ်းထေႇရဝႃႇတ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ဢႃႇၼၼ်ႇတႃႇဢိူၺ်း မႂ်းသမ်ႉၶႂ်ႈႁဵတ်းၸိူင်ႉႁိုဝ် သမ်ႉၶႂ်ႈဢဝ်မႃးဢဝ်တိၵ်းတိၵ်းၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ မၼ်းၸၢင်ႈႁဵတ်းသႃႇသၼႃႇၼၼ်ႉ ပွတ်းလူင်းၼႆ။ တၢၼ်ႇတေယူႇ 5000 ၵေႃႈ မၼ်းတေယူႇမွၵ်ႈ 2500 ဝႃႈ၊ တၢၼ်ႇတေယူႇ 1000 ပီၼႆၵေႃႈ မၼ်းတေယူႇမွၵ်ႈ 500 ဝႃႈ။ မၼ်းမိူၼ်ၼင်ႇ ႁဝ်းပုၵ်ႇၼႃးလႄႈ မၼ်းမိူၼ်ၽေႉမိူၼ်သင်လႄႈ မၼ်းၸၢင်ႈၵႂႃႇၵိၼ်ၶဝ်ႈပႅတ်ႈ။ ပေႃးဢဝ်ၶဝ်ႈမႃးၼႂ်းသႃႇသၼႃႇၼမ် ၼႆလၢႆ ၽြႃးပဵၼ်ၸဝ်ႈႁဝ်း ၸင်ႇတေဝၼ်းယၢတ်ႈဝႆႉ တေလႆႈၸွမ်းၶေႃႈဝိၼႆးၼႆႉ သိၼ်တင်းမူတ်းမီးယူႇ 300 ပၢႆၼၼ်ႉ ယူႇလႆႈဝၢႆးသေ ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇ ႁဝ်းၵေႃႈႁၢႆၵႂႃႇၸွမ်းတႄႉ။ ဢၼ်ၼႆႉၵေႃႈ ပိူဝ်ႈၽြႃးပဵၼ်ၸဝ်ႈႁဝ်းၵေႃႈ ၶိုၼ်းတွပ်ႇၵုမ်ႇၵျေးၸူး ၸိူဝ်ႉၶိူဝ်းပီႈၼွင်ႉ လႄႈ လႆႈႁူမ်ႈသၢင်ႈပႃႇရမီႇမႃးၸွမ်းၵၼ်ၼၼ်ႉ တွပ်ႇၵုမ်ႇၵျေးၸူးပေႃႈမႄႈ မိူၼ်ၼင်ႇမႄႈၼႃႉၵေႃးတမီႇၼၼ်ႉ လုမ်းလႃးၽြႃးပဵၼ်ၸဝ်ႈႁဝ်းမႃး တင်ႈတႄႇမႄႈၵိူတ်ႇမၼ်းၸဝ်ႈ ၼွၼ်းၽေးၵႂႃႇယဝ်ႉၼႆၵေႃႈ မၼ်းၵေႃႈသမ်ႉဢုမ်ႈဝႆႉၸဝ်ႈၼၼ်ႇတႃႉၼၼ်ႉ၊ မၼ်းၵေႃႈသမ်ႉလုမ်းလႃးဢၼ်လုၵ်ႈတႄႉတႄႉၼၼ်ႉ၊ သမ်ႉၶိုၼ်းမႃးလုမ်းလႃးၽြႃးပဵၼ်ၸဝ်ႈႁဝ်း မႄႈၼႃႉၵေႃးတမီႇၼၼ်ႉ။ ဝၢႆးသေၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆႉ မႃးႁဵတ်းၵၢၼ်တြႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ဝၢႆးသေတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၸိုင် ၵေႃႉပဵၼ်မႄႈၸဝ်ႈရႃႇႁုလႃႇၼၼ်ႉ ၵွပ်ႈပိူဝ်ႈတူၵ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆလႄႈ မၼ်းၼၢင်းၵေႃႈ ၸင်ႇတေၶဝ်ႈမႃးၼႂ်းသႃႇသၼႃႇ မႃးၵျၢင်ႉတိုဝ်းၵၢၼ်တြႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉ ဢၼ်ၽူႈဢၼ်ႁၵ်ႉသူမ်ႈ ႁူမ်ႈသၢင်ႈပႃႇရမီႇၸွမ်းၽြႃးပဵၼ်ၸဝ်ႈ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၵေႃႈ မႃးလုမ်းလႃးၽြႃးပဵၼ်ၸဝ်ႈ ႁဵတ်းဝေႇယႃႇဝိၸ်ႉၸႃႉတေႃႇၽြႃးပဵၼ်ၸဝ်ႈ တေႃႇထိုင်ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ မၼ်းၵေႃႈၶတ်းၸႂ်ၵၢၼ်တြႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼႃႇ။ ၸဝ်ႈဢႃႇၼၼ်ႇတႃႉၼၼ်ႉ ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈ လွင်ႈသဵၼ်ႈတၢင်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁူမ်ႈသၢင်ႈပႃႇရမီႇ ယဝ်ႉၵေႃႈ သမ်ႉၶိုၼ်းမႃးတွပ်ႇၵုင်ႇၵျေးၸူး ၵေႃႉဢၼ်ယၢမ်ႈႁူမ်ႈသၢင်ႈပႃႇရမီႇမႃးၸွမ်းၵၼ် တေႃႇၼင်ႇပေႃႈမႄႈၸၢတ်ႈၵွၼ်ႇဢွၼ်တၢင်းၼႆႉၵေႃႈ မၼ်းၸဝ်ႈၵေႃႈယင်းၵႂႃႇသွတ်ႇ ႁေႃးတြႃးပၼ်ၼႆႉ ၶဝ်ၵေႃႈလႆႈတြႃးၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ၵုင်ႇၵျေးၸူး တႃႇတေတွပ်ႇၶိုၼ်း ပေႃႈမႄႈႁဝ်းၼၼ်ႉၵေႃႈ လိူဝ်သေဝႃႈ မိူဝ်ႈၶဝ်ယင်းတိုၵ်ႉမီး ဢသၢၵ်ႈသၢႆၸႂ်ယူႇၼႆၵေႃႈ လူဝ်ႇဢွၼ်ၶဝ်မႃးႁဵတ်းၵၢၼ်တြႃး၊ ပေႃးဢမ်ႇႁဵတ်းလႆႈၼႆၵေႃႈ ဢၼ်ႁဝ်းၼႆႉလူဝ်ႇၽိုၵ်းဝႆႉ၊ ႁဝ်းလူဝ်ႇၽိုၵ်းတြႃးဝႆႉ။ ပေႃးၽိုၵ်းဝႆႉယဝ်ႉၼႆၵေႃႈ ႁဝ်းတေမေႃဢဝ်ၵႂႃႇသင်ႇၵႂႃႇသွၼ် ၸင်ႇၵႂႃႇပၼ်တြႃးၶဝ်လႆႈ။ ပေႃးၶဝ်ဢမ်ႇၸၢင်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ ပေႃးႁဵတ်းလႆႈတႄႉၵေႃႈ ထုၵ်ႇလီပၼ်ႁႅင်း ႁႂ်ႈမႃးႁဵတ်းၵၢၼ်တြႃး။ ပေႃးဢမ်ႇႁဵတ်းလႆႈၼႆၵေႃႈ ႁဝ်းသမ်ႉလူဝ်ႇၽိုၵ်းဝႆႉ။ ပေႃးၽိုၵ်းဝႆႉယဝ်ႉၼႆၵေႃႈ ႁဝ်းၵေႃႈသမ်ႉလူဝ်ႇဢဝ်တြႃး ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပၼ်သၽေႃးတြႃးၶဝ်။ ပေႃးၸမ်တေတၢႆမႃးၼႆႉ မၼ်းၸဵပ်းၵႂႃႇတင်းၼိူဝ်ႉတင်းတူဝ်ၼႃႇ။ ႁဝ်းၵေႃႈလႆႈလုမ်းလႃး ၵေႃႉပဵၼ်ပေႃႈမႃးၼႆႉ ႁူႉလီ။ ၵမ်းတွင်ႉၸဵပ်းဝႃႈ ၵမ်းတူဝ်ၸဵပ်းဝႃႈ တေၵိၼ်ၵေႃႈ ပေႃးၵိၼ်ယၢပ်ႇဢႃႈ။ ပေႃးၵိၼ်ၼႆႉ ပေႃးလူဝ်ႇၶဝ်ႈ ပေႃးလူဝ်ႇထၢႆႇၵေႃႈ ပဵၼ်ဢၼ်ထၢႆႇယၢပ်ႇ။ မၼ်းပဵၼ်ဢၼ်ယၢပ်ႇၵႂႃႇသဵင်ႈသဵင်ႈဢႃႈ။ ပေႃးမၼ်းထဝ်ႈမၼ်းၵႄႇမႃး ဢီႈသင်ၵေႃႈ မၼ်းဢမ်ႇလီ။ ၵမ်းၼႆႉ ပေႃးႁဝ်းလႆႈၽိုၵ်းၵၢၼ်တြႃးဝႆႉယဝ်ႉ ဢၼ်ဝႃႈ ႁူဝ်ဢမ်ႇမီး ၶႃဢမ်ႇမီး တွင်ႉဢမ်ႇမီး ဢၼ်ဝႃႈၼၼ်ႉ မၼ်းတေၸဵပ်းမႃးမူတ်းဢႃႈ။ ပေႃးၸမ်တၢႆမႃး ၵမ်းတွင်ႉၸဵပ်းဢႃႈ ၵမ်းဢႅဝ်ၸဵပ်းဢႃႈ ၵမ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၵမ်းႁူဝ်ၶႆႈ ၵမ်းၶႃၼဵတ်း မၼ်းတိုၼ်းဢမ်ႇသိူဝ်းပၼ်တၢင်းသိူဝ်းသႃႇၸႂ်သေဢိတ်းဢႃႈ။ မၼ်းတိုၼ်းၸဵပ်းယူႇၸိူင်ႉၼၼ်တိၵ်းတိၵ်း။ မၼ်းတေၵႂႃႇၶုၵ်းၸႂ်လႆႈသင်ႁဝ်းလႃႇ။ ၵၢၼ်တၢင်းလီဢၼ်ဝႃႈၼၼ်ႉ မၼ်းႁၢႆမူတ်းယဝ်ႉ။ ဢၼ်လႆႈႁဵတ်းဝႆႉၼၼ်ႉ ၵၢၼ်တႃႇၼ သီႇလ ၸိူဝ်းၼႆႉ ႁၢႆမူတ်းယဝ်ႉ။ လိူဝ်သေလူဝ်ႇဢဝ်ၵၢၼ်ဝိပသ်သၼႃႇ တႅၼ်းႁဝ်းၽိုၵ်းယူႇမိူဝ်ႈလဵဝ်ၼႆႉ တွင်ႉၸဵပ်း တွင်ႉမီး ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်း၊ ပေႃးမၼ်းပဵၼ်ၶွင်ႁဝ်း မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ဢႅဝ်ႁဝ်း မၼ်းဢမ်ႇလူဝ်ႇၸဵပ်း။ ဢႅဝ်ဢမ်ႇမီး၊ ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ။ ႁူဝ်ၶႆႈ ႁူဝ်ဢမ်ႇမီး၊ ၶႆႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ သမ်ႉၶိုၼ်းဢဝ်ၼႆႉသွၼ်ၶိုၼ်း။ ပေႃးဢဝ်ၼႆႉသွၼ်ၶိုၼ်းယဝ်ႉ ႁႂ်ႈၶဝ် ၵွပ်ႈပိူဝ်ႈ ပေႃးႁဝ်းသွၼ် မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၸႂ်ၶဝ်ၼႆႉ မၼ်းၸုဢဝ်ၼႃႇ၊ ၶၼ်ႇထႃႇဝႃႈၼႆႉ မၼ်းၸုဢဝ်ၼႃႇ။ ပေႃးမၼ်းၸုယဝ်ႉၵေႃႈ မၼ်းလူဝ်ႇႁႃတၢင်းမၼ်းယဝ်ႉဢႃႈ၊ မၼ်းလူဝ်ႇႁႃတၢင်းၵႂႃႇမၼ်းယဝ်ႉ။ ပေႃးဢမ်ႇမေႃၵႂႃႇၼႆၵေႃႈ လူင်းတၢင်းတႂ်ႈၼၼ်ႉၼႃႇ။ ယူႇလၢႆလႄႈ ပေႃးႁဝ်းၵႂႃႇဝႃႈ လွင်ႈတႂ်ႈလွင်ႈၼိူဝ် လွင်ႈႁဵတ်းၸႂ်လမ်ၸႂ်ၵမ်ႇ မၼ်းလီၼၼ်ႉၼႃႇ၊ ပေႃးတၢႆၵႂႃႇ မၼ်းတေလူင်းတၢင်းတႂ်ႈၼၼ်ႉၼႃႇ။ ပေႃးၸႂ်လေႃးၽႁႅင်းပူၼ်ႉ မၼ်းၵေႃႈၵႂႃႇပဵၼ်ပေႇတႃႇ၊ ၸႂ်တေႃးသယႂ်ႇပူၼ်ႉ ဢၵုသူဝ်ႇၵေႃႈၵိူတ်ႇမႃး ၵႂႃႇတူၵ်းၼႃးလၢႆး။ ၸႂ်မေႃးႁ ဢမ်ႇႁူႉသင်ဢႃႈ၊ တေႁဵတ်းၸိူင်ႉ တေဝၵ်ႉတီႈလႂ် တၢဝ်းတီႈလႂ် ဢမ်ႇၸၢင်ႈတၢဝ်းတီႈလႂ်လႆႈဢႃႈ။ တေဢဝ်တြႃးဢၼ်လႂ်တၢဝ်း ဢမ်ႇတၢဝ်းလႆႈၼႆၵေႃႈ ၵႂႃႇပဵၼ်သတ်းတိရိတ်ႉသၢၼ်ႇၼႃႇ။ ပေႃးမႃႇၼယႂ်ႇ ဝႃႈၵဝ်ၼႆႉ လႆႈႁဵတ်းမႃးၼမ်ယဝ်ႉဢႃႈ၊ ၵၢၼ်လူႇၵၢၼ်တၢၼ်းၵေႃႈ ႁဵတ်းပေႃးၸွတ်ႇပေႃးၸေးယဝ်ႉဢႃႈ။ ၸိူင်ႉၼႆ ၵိၼ်ၵေႃႈ ၵဝ်ၵေႃႈ ယၢမ်ႈၼွၼ်းယူႇသေႇသေႇ၊ ၽႃႇဝၼႃႇၵေႃႈ ၵဝ်ၵႆႉႁဵတ်းယူႇ၊ မၼ်းဢမ်ႇႁဵတ်းထိုင်တီႈၼၼ်ႉၼႃႇ။ တၢႆၵေႃႈ တိူင်းမၼ်းလႃႈ။ ၼႆႉၵေႃႈ သမ်ႉၸၢင်ႈပိၼ်ႈၽွၼ်းၼႃႇ၊ ဢၼ်လီၵေႃႈ မၢင်ပွၵ်ႈၵေႃႈႁဵတ်း၊ ဢၼ်ႁၢႆႉၵေႃႈ သမ်ႉႁဵတ်း လေႃးလႄးသုၼ်သၢၼ်ၵၼ်။ ပေႃးၵႂႃႇတၢႆၼႆ သမ်ႉၵႂႃႇပဵၼ်ဢသုရၵၢႆႇ ပိၼ်ႈၽွၼ်းၼၼ်ႉၼႃႇ။ ပေႃးလိူၼ်ၶိုၼ်ႈမႃး သမ်ႉပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ ပေႃးလိူၼ်လွင်ႈမႃး သမ်ႉၵႂႃႇတူၵ်းၼႃးလၢႆးၼႆႉ ၵေႃႈပဵၼ်ပဵၵ်ႉတႃႇၼႆႉ ၸိူင်ႉၼႆၵေႃႈ ၸၢင်ႈမီး။ ၵွပ်ႈပိူဝ်ႈၼၼ်လႄႈ တႃႇတေတွပ်ႇၵုင်ႇၵျေးၸူးပေႃႈမႄႈလႆႈၼၼ်ႉၼႆၵေႃႈ မိူဝ်ႈၶဝ်ယင်းတိုၵ်ႉမီးယူႇ ႁဝ်းၵေႃႈလူဝ်ႇပၼ်ႁႅင်း ႁႂ်ႈၶဝ်ႁဵတ်းတြႃးတိၵ်းတိၵ်း။ ပေႃးဢမ်ႇႁဵတ်းလႆႈၵေႃႈ ႁဝ်းၵေႃႈသမ်ႉလူဝ်ႇႁဵတ်းလႆႈလႄႈ ဢဝ်သွၼ်ၶဝ် ဢဝ်ပၼ်သၽေႃးတြႃးၶဝ် ၼၼ်ႉၼႃႇ ၸင်ႇတေမေႃတွပ်ႇၵုင်ႇၵျေးၸူးပေႃႈမႄႈလႆႈ။ ဢၼ်ႁဝ်းလႆႈမႃးပဵၼ်ၵူၼ်း မူၼ်းမႃးပဵၼ်ႁၢၵ်ႈၼႆႉ ၵွပ်ႈပိူဝ်ႈပေႃႈမႄႈႁဝ်းလႆႈလုမ်းလႃးမႃး တင်ႈတႄႇၼႂ်းတွင်ႉ တေႃႇထိုင်ပေႃးၵိူတ်ႇဢွၵ်ႇမႃး။ ဢၼ်ၼႆႉၵေႃႈ ၵုင်ႇၵျေးၸူးၼႆႉၵေႃႈ ပေႃးဢမ်ႇမီးတီႈသုတ်းတီႈသဵင်ႈဢႃႉ။ ဢၼ်မၢၵ်ႈမီးလီပဵၼ်ၼၼ်ႉတႄႉၵေႃႈ ၵၢမ်ႇၽႂ်ၵၢမ်ႇမၼ်းၼၼ်ႉၼႃႇ။ မၢင်ပွၵ်ႈမၼ်းပဵၼ်ၵၢမ်ႇပေႃႈမႄႈ ဝၢႆးသေပေႃႈမႄႈတၢႆၵႂႃႇ ဢမ်ႇမီးသင်ဢႃႉ ဢၼ်ၼၼ်ႉပဵၼ်ၵၢမ်ႇပေႃႈမႄႈ။ ပေႃႈမႄႈၵိူတ်ႇမႃး ပေႃႈမႄႈသမ်ႉၽၢၼ် ဝၢႆးသေႁဝ်းယႂ်ႇမႃး ႁဝ်းသမ်ႉမၢၵ်ႈမီးၼႆႉ ႁွင်ႉဝႃႈပဵၼ်ၵၢမ်ႇႁဝ်း ပဵၼ်ၵၢမ်ႇလုၵ်ႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸၢင်ႈၵႂႃႇၼႄဢပျတ်ႈတၢင်းၽိတ်းပေႃႈမႄႈ။ ထိုင်ၶဝ်ႁၢႆႉၶဝ်ၸိူင်ႉႁိုဝ်ၵေႃႈယဝ်ႉယႃႇ ၸိူင်ႉႁိုဝ်ၵေႃႈယင်းတိုၵ်ႉပဵၼ်ပေႃႈမႄႈယူႇ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ဢၼ်ၶဝ်လုမ်းလႃးႁဝ်းမႃး ႁူလီ တႃလီ ၶႃလီ မိုဝ်းလီ ဢင်ႇၵႃႇလၵ်ႉၶၼႃႇၼႆႉ တဵမ်ထူၼ်ႈယဝ်ႉ ၼၼ်ႉပုၼ်ႈၽွၼ်းၶဝ်ယဝ်ႉ။ ပေႃးတေဝႃႈသုတ်းသုတ်းတိုၵ်းတိုၵ်းမၼ်းၵေႃႈ လႄႈသင် ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁဝ်းပေႃးတေပူၼ်ႉ ၼႂ်းဢေႃးၶႃႉလူင် ၼႆႉၵေႃႈ ႁဝ်းၵေႃႈဢွၼ်ၵၼ်ၽၢႆးႁိူဝ်းၼႃႇ။ ဢမ်ႇၸႂ်ႈဝႃႈ လူၺ်းႁင်းၵူၺ်းလူး။ တွင်းမိူၼ်ၸဝ်ႈမႁႃႇၸၼၵၼၼ်ႉ မိူဝ်ႈတိုၵ်ႉသၢင်ႈပႃႇရမီႇ ဝီႇရိယပႃႇရမီႇယူႇၼၼ်ႉ ပေႃးႁိူဝ်းတႅၵ်ႇလူမ်ႉၵႂႃႇယဝ်ႉၼႆၵေႃႈ လိူဝ်သေၶဝ်ၵႂႃႇၸွမ်းၵၼ်ယူႇ 400-500 ၼႆၵေႃႈ ၵေႃႉလႂ်ၵေႃႈ ယွၼ်းသူးတွင်း ႁႂ်ႈၽီမႃးၸွႆႈ ႁႂ်ႈၽီႁူၺ်ႈၽီလွႆ ၽီၼမ်ႉလိၼ်ႁိၼ်ၽႃ တိူင်ႇႁႃၶုၼ်ၽီၶုၼ်သၢင်ၶဝ် ဢမ်ႇမီးၽႂ်မႃးၸွႆႈ တႄႉၵႃႈလႆႈၸူမ်ပဵၼ်ဢႃႁၢၼ်ၶွင်ပႃၶဝ်ၵူၺ်း။ တူၺ်းၵႃႈ မႁႃႇၸၼၵၼႆႉ ႁႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးၵိၼ်ၼမ်ႉထူပ်းပၢတ်ႈယဝ်ႉၼႆၵေႃႈ ဢဝ်ၸုပ်ႉသႂ်ႇၽႃႈမၼ်းၼႆၵေႃႈ ဢဝ်ပၼ်းၸွမ်းတူဝ်မၼ်းၼႆၵေႃႈ ၶတ်းၸႂ်တူၺ်း မုင်ႈၵႂႃႇတီႈမိူင်းမိထိလႃႇ။ ပေႃးဢဝ်ႁိူဝ်းၸူမ်ဢဝ်ၼႆ မၼ်းၵေႃႈလူၺ်းၼၼ်ႉၼႃႇ။ လူၺ်းဢဝ်ၼႂ်းၶၢဝ်းတၢင်းပဵၼ် 7 ဝၼ်း 7 ဝၼ်း 7 ၶိုၼ်းၼႃႇ။ ဢၼ်ၼၼ်ႉ ႁဝ်းယင်းဢမ်ႇထိုင်မွၵ်ႈၶႃႈၼၼ်ႉၼေႃႈ၊ ႁဝ်းလူၺ်းမွၵ်ႈ 2 ၸူဝ်ႈမူင်းၵၼ်ၼႃႇ။ ၼႃႇ သမ်ႉလူၺ်းႁင်းၵူၺ်းလူးၼႃႇ၊ သမ်ႉၶီႇႁိူဝ်းၵွၼ်ႇၼႃႇ၊ ဢမ်ႇၸႂ်ႈဝႃႈလႆႈၸူမ်ၼမ်ႉ လႆႈလူၺ်းႁင်းၵူၺ်း။ သမ်ႉလႆႈၶီႇႁိူဝ်းၵႂႃႇ။ ၵူၼ်းႁေႃႈၵေႃႈမီး၊ ပေႃးဢမ်ႇမီးၵူၼ်းႁေႃႈၵေႃႈ ပဵၼ်မဵဝ်းၼိုင်ႈ။ ၵူၼ်းႁေႃႈပၼ်ၵေႃႈမီး၊ သမ်ႉယူႇၸွမ်းၵၼ် ၶီႇႁိူဝ်းလမ်းလဵဝ်ၵၼ်။ ၵၢပ်ႈႁဝ်းၼႆႉ မၼ်းငၢႆႈၼႃႇ။ တႄႉႁဝ်းလူဝ်ႇႁတ်းၼႆလႄႈ မိူဝ်ႈႁိူဝ်းယင်းတိုၵ်ႉၵႂႃႇယူႇၼၼ်ႉၼႆၵေႃႈ ႁဝ်းယႃႇပေၶိုင်ပွင်ၵၢၼ် ၶႂ်ႈဝႅၼ်တူၵ်းဢႃႈ။ ပေႃးမၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆ ပေႃးႁဝ်းၽိုၼ်ႉ ႁဝ်းၼိုင် ႁဝ်းတူင်ႉ ႁဝ်းၶၢႆႉ ႁဝ်းလၢႆႈ ႁဝ်းပိုတ်ႇတႃ မိုၼ်းတႃ ႁဝ်းမွင်းၶိင်ႇမွင်းၶၢဝ်းၼႆၵေႃႈ မၼ်းမိူၼ်ၼင်ႇ ႁိူဝ်းၼႆႉ မၼ်းလႆယူႇၼႂ်းၼမ်ႉပၢင်ႇလၢႆႇ ၼႂ်းၼမ်ႉမႁႃႇသမုတ်ႉတရႃႇ ႁဝ်းသမ်ႉၶႂ်ႈဝႅၼ်တူၵ်းယူႇတိၵ်းတိၵ်းၵၼ်ၼႃႇ။ ပေႃးတူၵ်းၵေႃႈ ႁူႉဝႃႈမၼ်းၸူမ်ဢႃႈၼႃႇ။ ႁဝ်းဝႃႈ ပိူင်တႅၵ်ႈမၼ်း မၼ်းမိူၼ်ၸိူင်ႉၼၼ်။ ပေႃးၶီႇၵႂႃႇတိၵ်းတိၵ်းၼႆ ပိူၼ်ႈထိုင်လႂ်ၵေႃႈ ထိုင်ၼၼ်ႉၵႂႃႇၼႆ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈ ၵႃႈလႆႈထိုင်ၽင်ႇတိၵ်းတိၵ်းဢႃႈ။ ပေႃးမၼ်းထိုင်ၽင်ႇၼႃႈယဝ်ႉၼႆ မၼ်းၶၢမ်ႈပူၼ်ႉၵႃႇမေႃးၶႃႉယဝ်ႉၼႆၵေႃႈ တႃႇတေသိုပ်ႇၵႂႃႇတၢင်းၼႃႈတႄႉ မၼ်းပဵၼ်ဢၼ်မႆႈၸႂ်ဢႃႈ၊ မၼ်းပေႉတူဝ်ပႅတ်ႈယဝ်ႉ။ မိူဝ်ႈဢၼ်ပႆႇ ယၢမ်ႈထိုင်ယၢမ်ႈၶၢမ်ႈတႄႉတႄႉၵေႃႈ ဢၢပ်ႈမိူၼ်ၼင်ႇတီႈဢမ်ႇမီးၵုၼ် ဢမ်ႇမီးၽင်ႇ။ ပေႃးဢဝ်တႃၼိူဝ်ႉႁဝ်းတူၺ်းသုတ်းၵႂႃႇၼႆႉ မၼ်းပၢင်ႇၵႂႃႇသဵင်ႈသဵင်ႈလူး ပၢင်ႇလၢႆႇၼၼ်ႉ ဢၢပ်ႈတီႈမၼ်းဢမ်ႇမီးၽင်ႇဢႃႈ။ ၵူၺ်းၵႃႈ ပေႃးလူၺ်း လူၺ်း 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 လူၺ်းၵႂႃႇတိၵ်းတိၵ်းၵေႃႈ သမ်ႉမီးယူႇၽင်ႇ လႆႈၵိုတ်းယူႇၼင်ႇၵဝ်ႇ လႆႈထိုင်ယူႇၼင်ႇၵဝ်ႇ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးၽိုၵ်းလူၺ်း ၽိုၵ်းၶီႇႁိူဝ်းယူႇၼႆႉ ပိူၼ်ႈႁွင်ႉဝႃႈ ၶီႇၶၢမ်ႈပူၼ်ႉ ၼႂ်းၵႃႇမေႃးၶႃႉ ၼႂ်းဢႃႇသဝႃႉသီႇပိူင်ၼႆႉ ၼႆႉ ပေႃးႁဝ်းၶၢမ်ႈပူၼ်ႉလႆႈယဝ်ႉၼႆၵေႃႈ သမ်ႉသႃႇ ၸင်ႇဝႃႈ ပိူင်လူင်မၼ်း ဢၼ်ႁဝ်းၵႆႉၽိုၵ်းၵၢၼ်တြႃးၵၼ်ၼၼ်ႉၼႆၵေႃႈ ၵွပ်ႈပိူဝ်ႈ ၵိလေႇသႃႇ 10 ပိူင်ၼႆႉ ဢၼ်လႂ်ပဵၼ်ငဝ်ႈပဵၼ်ႁူဝ်ပိုင်းမၼ်းၼႆႉၼႃႇ မၼ်းဢမ်ႇၸႂ်ႈဝႃႈ လူဝ်ႇဢဝ်ၵွႆပႅတ်ႈတင်း 10 ပိူင်ၼင်ႇၵဝ်ႇ။ မၼ်းယင်း ပိူင်လူင်မၼ်းၼႆႉ မၼ်းလူဝ်ႇဢဝ်ဢတ်ႉတတိတ်ႉထိတူဝ်ၼႆႉ ၵွႆဢွၼ်တၢင်း ယူႇလၢႆလႄႈ ဢၼ်ၼႆႉၵေႃႈလီဢဝ်ၵွႆ ဢၼ်ၼႃႈၵေႃႈလီဢဝ်ၵွႆၼႆႉ မၼ်းတေပဵၼ်ၵၢၼ်သုၵ်ႉသၵ်ႉၵႂႃႇ။ ၸိူဝ်းၵေႃႈ မၼ်းတေလႆႈၽၢၼ်ႇၵႃႇမေႃးၶ မၼ်းတိုၼ်းတေလႆႈၽၢၼ်ႇဢတ်ႉတၼႆႉဢွၼ်တၢင်းဢႃႈ။ ႁူဝ်သိုၵ်းလူင်ဢတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢတ်ႉတဢၼ်ဝႃႈၼၼ်ႉ ပဵၼ်ၵဝ် ၵဝ်ပဵၼ် ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်ၼႆႉ ဢၼ်ၼႆႉပဵၼ်ပိူင်လူင်။ ပေႃးႁဝ်းဢဝ်ၼႆႉဢွၵ်ႇ ၸုၼ်ႉၼႆႉဢွၵ်ႇ ၽႃႈဝၢင်းၼႆႉဢွၵ်ႇၼႆၵေႃႈ မၼ်းတေၶၢတ်ႇတူၵ်းဢႃႈ။ ပေႃးမၼ်းၶၢတ်ႇတူၵ်းၼၼ်ႉၼႆ ဢၼ်ၵိလေႇသႃႇယင်းတိုၵ်ႉၶၢင်ႉဢဝ်ပႅတ်ႇတူဝ်ၼၼ်ႉၼႆၵေႃႈ ပေႃးႁဝ်းႁဵတ်းၵႂႃႇတိၵ်းတိၵ်းၵေႃႈ မၼ်းၵေႃႈတေၶၢတ်ႇၼင်ႇၵဝ်ႇ။ ၵွႆႈၵွႆႈၶၢတ်ႇၵႂႃႇလွႆးလွႆး မၼ်းဢမ်ႇၸႂ်ႈၵိုင်ႉၵၢင်ႉဢႃႈ။ ပေႃးႁဵတ်းတြႃးလႄႈ တူၵ်းပဵၼ်ရႁၢၼ်းတႃႇၵမ်းလဵဝ်ၼႆႉ မၼ်းဢမ်ႇပဵၼ်လႆႈ။ မၼ်းတေလႆႈတၢႆၵမ်းၵမ်း ၵမ်းလႂ်ၼိုင်ႈပွၵ်ႈၼိုင်ႈပွၵ်ႈ။ တႃႇပၢၼ်ႁဝ်းၽွင်းယၢမ်းလဵဝ်ၼႆႉ ဢမ်ႇၸႂ်ႈဝႃႈ ႁဵတ်းၵၢၼ်တြႃးလႄႈ တေလႆႈတြႃး မၵ်ႉသီႇၽူဝ်ႇသီႇၵိူတ်ႇၵမ်းလဵဝ်ၼႆႉ မၼ်းဢမ်ႇပဵၼ်လႆႈဢႃႈ။ ၵႃႈႁဝ်းၼႆႉ မၼ်းတေလႆႈတၢႆၵမ်းပွၵ်ႈပွၵ်ႈဝႃႈ။ ပွၵ်ႈထူၼ်ႈၼိုင်ႈၼႆႉ တေလႆႈဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵွႆပႅတ်ႈ။ ပွၵ်ႈထူၼ်ႈသွင်ၼႆႉ မၼ်းတေလႆႈ ၼႂ်းၵိလေႇသႃႇပႅတ်ႇတူဝ်ၼႆႉ မၼ်းတေၵွႆပႅတ်ႈၶိုင်ႈၼိုင်ႈ။ ဢၼ်ၼႆႉ ပွၵ်ႈထူၼ်ႈသၢမ်မႃးၼႆႉ ၼႂ်းပႅတ်ႇဢၼ်ၶိုင်ႈၼၼ်ႉၼႆႉ မၼ်းတေၵွႆပႅတ်ႈႁူၵ်းတူဝ်။ ပွၵ်ႈထူၼ်ႈသီႇမႃးၼႆႉ မၼ်းတေၶၢင်ႉသွင်တူဝ်ၼႃႇ မၼ်းၵွႆပႅတ်ႈ။ ပေႃးမၼ်းၵွႆပႅတ်ႈယဝ်ႉ ပဵၼ်ဢရထၽူဝ်ႇယဝ်ႉၼႆၵေႃႈ ဢမ်ႇမီးဢႃႈ။ ၵၢၼ်ဢၼ်တေႁဵတ်းၼၼ်ႉၵေႃႈ ဢမ်ႇလူဝ်ႇႁဵတ်းဢႃႈ။ ၼႆႉ မၼ်းတေလႆႈတၢႆဢဝ်သီႇပွၵ်ႈဢႃႈ။ ပေႃးတၢႆသီႇပွၵ်ႈၵေႃႈ ၶႅမ်ႉဢႃႈ။ မိူၼ်ၼင်ႇ ထၢတ်ႈလိၼ်ၼမ်ႉလူမ်းၾႆးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဵတ်းၵႂႃႇတိၵ်းတိၵ်းၼႆၵေႃႈ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ ၼႂ်း 100 ပုၼ်ႈၼႆႉ မၼ်းတေၵိုတ်းထႅင်ႈ 75 ပုၼ်ႈ၊ ဢၼ် 25 ပုၼ်ႈၼႆႉ ၵွႆပႅတ်ႈယဝ်ႉ။ ပေႃးတူၵ်းပဵၼ် သၵိတႃႇၵၢမ်ႇ ၵႂႃႇယဝ်ႉၼႆၸိုင်ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼၼ်ႉ မၼ်းၶၢင်ႉထႅင်ႈ 50 ၼႂ်း 100 ၼၼ်ႉ။ ပေႃးတူၵ်းပဵၼ်ဢၼႃႇၵၢမ်ႇၵႂႃႇယဝ်ႉၼႆၼႆႉ ၼႂ်း 100 ၼႆႉ မၼ်းၶၢင်ႉထႅင်ႈ 25 ၵွႆပႅတ်ႈထိုင် 75။ ပေႃးပဵၼ်ဢရထၽူဝ်ႇၵႂႃႇၵေႃႈ ၵွႆပႅတ်ႈမူတ်း ဢမ်ႇမီးဢႃႈ။ ဢႃႇႁႃႇရတၢင်းၵိၼ် ပေႃးၵိၼ်ၶဝ်ႈၵႂႃႇၼႆႉ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ထၢတ်ႈၾႆးၽဝ် ၶီႈပႅတ်ႈ ယဵဝ်ႈပႅတ်ႈၼႆႉ ပေႃးပဵၼ်ၵူၼ်းထမ်ႇမတႃႇ။ ပေႃးဢမ်ႇပဵၼ်ၵူၼ်းထမ်ႇမတႃႇၼႆႉ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ၶီႈပႅတ်ႈ ယဵဝ်ႈပႅတ်ႈ မီးထၢတ်ႈၾႆးတႃႇတေၽဝ်ၵေႃႈ ၼႆႉ ပေႃးပဵၼ်ထမ်ႇမတႃႇၼႆႉၶႃႈ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ထၢတ်ႈၾႆးၽဝ် ၶီႈပႅတ်ႈ ယဵဝ်ႈပႅတ်ႈ။ ပေႃးပဵၼ်ဢရထၽူဝ်ႇၼၼ်ႉ ဢႃႇႁႃႇရတၢင်းၵိၼ် ၵိၼ်ၶဝ်ႈၵႂႃႇ ထႅင်ႈႁႅင်းၼိူဝ်ႉ ထႅင်ႈႁႅင်းလိူတ်ႈ ၶီႈပႅတ်ႈ ယဵဝ်ႈပႅတ်ႈ မီးၾႆးၵေႃႈ လပ်းပႅတ်ႈမူတ်းဢႃႈ။ ထၢတ်ႈၾႆးဢၼ်ဝႃႈၼၼ်ႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ ႁႅင်းဢၼ်ၼၼ်ႉၵေႃႈ မၼ်းမီးပႅတ်ႈယဝ်ႉ။ မၼ်းတေဢၢမ်းပေႃးၵႃႈႁိုဝ်လႃႇ။ ဢၼ်ႁဝ်းမႃးၼင်ႈ ဢၢပ်ႈမိူၼ်ၼင်ႇၸဵပ်းၼႆႉ တေဢမ်ႇႁၢႆပွၵ်ႈလူး။ တေႁၢႆတႄႉႁႃႉ တေလပ်းတႄႉႁႃႉ တေပူၼ်ႉတႄႉႁႃႉၼႆၵေႃႈ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈထူပ်းယၢမ်ႈၺႃး မၼ်းပဵၼ်ဢၼ်ယၢပ်ႇၼႃႇလိူဝ်ပိူၼ်ႈဝႃႈ။ ပုထုဇၼ်ၼႃႇၼႆႉ မၼ်းတေယၢင်ႈၶဝ်ႈပဵၼ်သေႃးတႃႇပၼ်ႇ ပဵၼ်ဢရိယႃႇၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ယၢပ်ႇၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇယၢမ်ႈလႆႈယၢမ်ႈပဵၼ်ယၢမ်ႈႁဵတ်း လႄႈမၼ်းယၢပ်ႇၼၼ်ႉၼႃႇ။ ၵွပ်ႈပိူဝ်ႈဢၼ်လႂ်တီႈမၼ်းပႆႇလႆႈၼႆႉ မိူၼ်ႁဝ်းလုၺ်းၼမ်ႉ တႃႇတေၶၢမ်ႈၽင်ႇ ၼႂ်းမႁႃႇသမုတ်ႉတရႃႇ သီႇမႄႈၼႆႉ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇပႆႇထိုင်ၵုၼ်ၵေႃႈ ႁဝ်းၵေႃႈဝႃႈ ဢမ်ႇမီးယဝ်ႉ ၵုၼ်ဢၼ်ဝႃႈၼၼ်ႉ ၽင်ႇဢၼ်ဝႃႈၼႆႉ ဢမ်ႇမီးလႆႈယဝ်ႉၼႆ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းမုင်ႈမွင်းဝႆႉၼမ်ၼႃႇလႄႈ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈဢမ်ႇပႆႇယၢမ်ႈလႆႈလႄႈ ဢၼ်ၼၼ်ႉၼႃႇ တႃႇတေပုထုဇၼ်ၼႃႇ တႃႇတေပဵၼ်ဢရိယႃႇၼႆႉ ယၢပ်ႇမၢႆၼိုင်ႈဝႃႈ။ ယၢပ်ႇသွင် ငၢႆႈသွင်ၼၼ်ႉၼႃႇ။ ဢၼ်ယၢပ်ႇထႅင်ႈၼၼ်ႉၼႆ သမ်ႉပဵၼ် သၵေႇတႃႇၵၢမ်ႇ တႃႇတေပဵၼ်ဢၼႃႇၵၢမ်ႇဝႃႈ။ ဢၼ်ၼႆႉၵေႃႈ ယၢပ်ႇတႄႉတႄႉဝႃႈ။ ၸွမ်းၼႆႉ ဢၼ်ငၢႆႈသွင်ငၢႆႈ ငၢႆႈသွင်ငၢႆႈၼႆႉ သေႃးတႃႇပၼ်ႇ တႃႇတေပဵၼ်သၵေႇတႃႇၵၢမ်ႇၼႆႉ ငၢႆႈၼႃႇဝႃႈ။ ယဝ်ႉၵေႃႈ ဢၼႃႇၵၢမ်ႇ တႃႇတေၶဝ်ႈပဵၼ်ရႁၢၼ်းတႃႇၼႆႉၵေႃႈ ငၢႆႈၼႃႇဝႃႈ။ သၵေႇတႃႇၵၢမ်ႇ မၼ်းဝႃႈၼႆႉ မၼ်းငၢႆႈၸိူင်ႉႁိုဝ်ၼႆ မိူဝ်ႈမၼ်းတေၵွႆၼႆႉ မၼ်းငၢႆႈ။ ဢၼ်ႁဵတ်းတႄႉၵေႃႈ မၼ်းၵေႃႈတေလႆႈၶတ်းၸႂ်လိူဝ်ၵဝ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၼင်ႈၵမ်းမႃးလူဝ်ႇလႆႈတြႃးၵမ်းလဵဝ် ဢမ်ႇၸႂ်ႈ။ ပေႃးမၼ်းယၢမ်ႈၼင်ႈမႃး ဢူဝ်ႈ သၢမ် သီႇ မၼ်းတေလႆႈတူဝ်းၶိုၼ်ႈ။ ယၢမ်ႈၼင်ႈမႃး 4 ၸူဝ်ႈမူင်း 3 ၸူဝ်ႈမူင်း တေလႆႈၼင်ႈ 6 ၸူဝ်ႈမူင်း 7 ၸူဝ်ႈမူင်း တေလႆႈၶတ်းၸႂ်လိူဝ်ၵဝ်ႇ။ ၵူၺ်းၵႃႈ မိူဝ်ႈမၼ်းတႅပ်းၶၢတ်ႇၼႆႉ ၵမ်းလဵဝ် ဢမ်ႇတၼ်းႁူႉတူဝ် ၼႆႉႁွင်ႉဝႃႈ သၵေႇတႃႇၵၢမ်ႇ။ သေႃးတႃႇပၼ်ႇၼႆႉ မၼ်းယင်းတိုၼ်းယိူၼ်ႉ တိုၵ်ႉဢူတ်း တိုၼ်းသင်ၵေႃႈ တိုၼ်းႁတ်း တိုၼ်းသင်ၵေႃႈ ယင်းၸႂ်ႉၶၢဝ်းယၢမ်းဢိတ်းၼိုင်ႈ။ ပေႃးဝႃႈမၼ်းပဵၼ်သေႃးတႃႇပတ်ႉတိမၵ်ႉ ၶဝ်ႈပဵၼ်သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ ၶဝ်ႈပဵၼ်သၵတႃႇမိၽူဝ်ႇၼႆႉ မႃးၵၼ်ဝႃႈၼႆ ၵမ်းလဵဝ်ၵူၺ်း ဢမ်ႇတၼ်းႁူႉတူဝ်။ မၼ်းတူၵ်းပဵၼ်ၵႂႃႇ သၵေႇတႃႇၵၢမ်ႇၵမ်းလဵဝ်။ ၵေႃႈၼႂ်းသၵေႇတႃႇၵၢမ်ႇၼၼ်ႉၼႆႉ တႃႇတေၵွႆပႅတ်ႈ ႁွတ်ႈထိုင်တီႈ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇၼၼ်ႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈသင်လႄႈယၢပ်ႇ ၵွပ်ႈပိူဝ်ႈသၵေႇတႃႇၵၢမ်ႇၼႆႉ မၼ်းႁဵတ်းႁႂ်ႈဢူၼ်ႈၵႂႃႇၼႂ်းၵိလေႇသႃႇဝႆႉ။ ၵူၺ်းၵႃႈ ဢၼႃႇၵၢမ်ႇၼႆႉ မၼ်းတေလႆႈၵွႆၵမ်းလဵဝ်ၵၼ်ႁူၵ်းတူဝ် ၼႂ်းၵိလေႇတင်းမူတ်းၼႆႉ တေလႆႈၵွႆပႅတ်ႈဢႃႈ ဢၼ်မၼ်းၶၢင်ႉၶၢင်ႉဝႆႉၼႃႇ။ သေႃးတႃႇပၼ်ႇၼႆႉ မၼ်းၵွႆပႅတ်ႈသွင်တူဝ်၊ ဢၼႃႇၵၢမ်ႇၼႆႉ မၼ်းၵွႆပႅတ်ႈႁူၵ်းတူဝ်ၼႃႇ။ တေလႆႈမၼ်းယၢပ်ႇ တၼ်းတေလႆႈတူဝ်တေႃႇၼႆႉ ၶတ်းၸႂ်လိူဝ်ၵဝ်ႇထႅင်ႈ။ တေလႆႈၸႂ်ႉလႄႈ ၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတ၊ ၼႂ်းတုၵ်ႉၶ ဢၼတ်ႉတ ဢၼိၸ်ႉၸ၊ ၼႂ်းဢၼတ်ႉတ ဢၼိၸ်ႉၸ တုၵ်ႉၶၵေႃႈ တေလႆႈမီးႁဵတ်ႇမီးၽူၼ် တေလႆႈဝူၼ်ႉၶူၼ်ႉၶႆႈၵႂႃႇ ၶိုဝ်းမၼ်းပေႃးၵႂႃႇလႆႈလူမ်လူမ်ငၢႆႈငၢႆႈၼၼ်ႉ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ဢၼ်ယၢပ်ႇဢႃႈ ၼႂ်းၵိလေႇသႃႇႁူၵ်းတူဝ်ၼၼ်ႉ။ တၢင်းၼႂ်းဢၼ်ငၢႆႈၼႃႇၼၼ်ႉ တႃႇတေပဵၼ်ဢၼႃႇၵၢမ်ႇ ၶဝ်ႈႁွတ်ႈၸွတ်ႇထိုင်တီႈပဵၼ် ရႁၢၼ်းတႃႇၼၼ်ႉ ၼၼ်ႉၼႆႉငၢႆႈ ဢမ်ႇတၼ်းႁူႉတူဝ် ၵမ်းလဵဝ်ၵၼ်။ ပေႃးမၼ်းဝၢင်းၵၢၼ်ဝၢင်းငၢၼ်း ဝၢင်းသင်လဵပ်ႈလွႆးယဝ်ႉၼႆၵေႃႈ မၼ်းလူဝ်ႇတူၺ်းတီႈဢၼ်ႁူႉဢၼ်လဵဝ်။ ဢၼ်လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼႆႉ မၼ်းဢမ်ႇမီးဢႃႈ။ ၼႂ်း 100 ပုၼ်ႈၼႆႉ မၼ်းၵိုတ်းထႅင်ႈ 25 ပုၼ်ႈၼႆႉၼႃႇ။ တီႈပိုင်ႈဢိင်လိူဝ်သေ ၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉၼႆႉ ဢဝ်ပဵၼ်တြႃးၵေႃႈ ဢမ်ႇၸၢင်ႈပဵၼ်။ ထၢင်ႇဝႃႈ ယၢပ်ႇသွင် ငၢႆႈသွင်ၼၼ်ႉ တီႈတႄႉမၼ်းၵေႃႈ ပေႃးဝႃႈမၼ်းထိုင်ၵႂႃႇတႄႉ မၼ်းပဵၼ်ငၢႆႈမူတ်းမူတ်းၵူၺ်းၼင်ႇၵဝ်ႇ။ ပေႃးမၼ်းႁဵတ်းၵႂႃႇၵေႃႈ မၼ်းၵေႃႈ ၵွပ်ႈပိူဝ်ႈမၼ်းမီး ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ ပေႃးမၼ်းႁဵတ်းၵႂႃႇတိၵ်းတိၵ်းၼႆၵေႃႈ ၵူၺ်းၵႃႈမၼ်းတေလႆႈ ၶတ်းၸႂ်လိူဝ်ၵဝ်ႇ။ ၵွပ်ႈပိူဝ်ႈမၼ်းယၢမ်ႈႁဵတ်းယၢမ်ႈၽိုၵ်းၵေႃႈ မၼ်းဢမ်ႇၵူဝ်ၼႃႇ။ မိူၼ်ၵူၼ်းတီႈၶၢမ်ႈၵႂႃႇၽင်ႇပုၼ်ႉယဝ်ႉၼႆၵေႃႈ မိူၼ်ၵူၼ်းယၢမ်ႈလႆႈသႅင်ဢႃႈ၊ ပေႃးမၼ်းၶုတ်းၵေႃႈ မၼ်းတေလႆႈထႅင်ႈ၊ မၼ်းတိုၼ်းယုမ်ႇဝႆႉၸိူင်ႉၼၼ်ၼႃႇ။ ပေႃးမၼ်းၶၢမ်ႈၵႂႃႇထႅင်ႈ မၼ်းတေထိုင်ထႅင်ႈ၊ ပေႃးမၼ်းလုၺ်းၵႂႃႇထႅင်ႈ မၼ်းတေႁွတ်ႈထႅင်ႈ။ ၼႆႉ လွင်ႈတၢင်းယုမ်ႇၼႆႉ ပိူၼ်ႈႁွင်ႉတိတ်ႉထိ တၢင်းႁၼ်ၼႆႉ မၼ်းမၢၼ်ႇယဝ်ႉၼႃႇ။ မၼ်းလူဝ်ႇမီးၶိင်ႇမီးၶၢဝ်းမီးယၢမ်း မၼ်းလႆႈၶတ်းၸႂ်လုၺ်းၵႂႃႇတိၵ်းတိၵ်းၵေႃႈ မၼ်းၵေႃႈတေႁွတ်ႈ ထိုင်တီႈၽင်ႇ တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ။ ၼႆႉ ပေႃးႁဝ်းႁဵတ်းႁဝ်းၽိုၵ်းတိၵ်းတိၵ်းၵေႃႈ မၼ်းတေႁၢႆမူတ်းမူတ်းၼင်ႇၵဝ်ႇ။ ယႃႇပေထၢင်ႇဝႃႈ ဢၼ်ၸဵပ်းဢၼ်သႅပ်ႇၼႆႉ မၼ်းတေမီးယူႇတိၵ်းတိၵ်း ဢမ်ႇၸႂ်ႈ။ ပေႃးႁဝ်းၶတ်းၸႂ်ႁဵတ်းတိၵ်းတိၵ်းၵေႃႈ မၼ်းႁၢႆ မၼ်းမူတ်းတႄႉ။ ပေႃးမၼ်းမူတ်းတႄႉယဝ်ႉၼႆၵေႃႈ ၶၼ်ႇထႃႇၵေႃႈ ပဵၼ်လွင်ႈၶၼ်ႇထႃႇၵူၺ်းၼင်ႇၵဝ်ႇ၊ မၼ်းဢဝ်မႃးတုမ်ႉတိူဝ်ႉပဵၼ်ၶွင်မၼ်းယဝ်ႉၼႃႇ၊ မၼ်းပွႆႇၽႃႈဝၢင်းလႆႈ။ လွင်ႈတၢင်းတီႈမၼ်းယိပ်းယၢပ်ႇၵပ်းမၼ်ႈဝႆႉဝႃႈ ပဵၼ်တူဝ်မၼ်း ၸႂ်မၼ်း ပဵၼ်ၸဵပ်းမၼ်း ပဵၼ်ၶၼ်ႇထႃႇၶွင်မၼ်း မၼ်းဢမ်ႇမီးယဝ်ႉ။ ၼႆႉ ပေႃးႁဝ်းၵႆႉႁဵတ်း ၵႆႉလၢင်ႉ ၵႆႉသုၵ်ႈ ၵႆႉသူၺ်ႇ ၵႆႉဢဝ်ဢွၵ်ႇ ၵႆႉၶွၵ်ႈဢွၵ်ႇတိၵ်းတိၵ်းၼႆၵေႃႈ မၼ်းၵေႃႈသုတ်းၼင်ႇၵဝ်ႇ မၼ်းၵေႃႈသဵင်ႈၼင်ႇၵဝ်ႇ။ ၼႂ်းတီႈမၼ်းမီး 100 ပုၼ်ႈၵေႃႈ မၼ်းတေၵိုတ်းထႅင်ႈ 75၊ ႁဵတ်းၵႂႃႇ 75 မၼ်းတေၵိုတ်းထႅင်ႈ 50၊ ပေႃးႁဵတ်းၵႂႃႇ ဢၼ် 50 တေၵိုတ်း 25၊ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ မူတ်းဢႃႈ ဢမ်ႇမီးဢႃႈ။ ၸင်ႇဝႃႈ ၸဝ်ႈရႁၢၼ်းတႃႇၶဝ်ၼၼ်ႉ ပေႃးၶဝ်လူဝ်ႇၵတ်းၵတ်းယဵၼ်ယဵၼ်ၼႆၵေႃႈ ၶဝ်ႈပဵၼ် ၽလသမႃႇပတ်ႉ ပဵၼ်ၼိပ်ႉပၢၼ်ႇ။ ႁွင်ႉဝႃႈပဵၼ် သဢုပႃႇတိသေႇသၼိပ်ႉပၢၼ်ႇ ၼိပ်ႉပၢၼ်ႇလိပ်းၼၼ်ႉၼႃႇ ယင်းတိုၵ်ႉမီးၶၼ်ႇထႃႇႁႃႈပိူင်ယူႇလႄႈ လႆႈႁပ်ႉၸၢမ်ႇပူၺ်ၼိပ်ႉပၢၼ်ႇ ၼႆႉႁွင်ႉဝႃႈ ၽလသမႃႇပၢတ်ႈ။ ပေႃးမိူဝ်ႈလႂ်လႆႈလွၼ်ႇၵႂႃႇ လႃႉၶၼ်ႇထႃႇၵႂႃႇယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ဢၼုပႃႇတိသေႇသၼိပ်ႉပၢၼ်ႇ။ မီးၶၼ်ႇထႃႇႁႃႈပိူင် တႃႇတေဝႅၵ်ႇ တႃႇတေလႆႈတူဝ်တုၵ်ႉၶထႅင်ႈၼႆႉ ဢမ်ႇမီးထႅင်ႈယဝ်ႉ။ ၼႆႉ မၼ်းမီးတႄႉၼၼ်ႉလႄႈ ၵွပ်ႈပိူဝ်ႈၼၼ် ပေႃးႁဝ်းၶတ်းၸႂ်ႁဵတ်း ၶတ်းၸႂ်တူၺ်း ဢၼ်ႁဝ်းမီးၸဵပ်းၼၼ်ႉၼႃႇ မၼ်းလီ မၼ်းယင်းၸၢင်ႈဢဝ်ႁဵတ်းတြႃး။ ပေႃးမၼ်းဢမ်ႇမီးၼႆႉ မၼ်းယၢပ်ႇၼႃႇ တေဢဝ်ဢၼ်လႂ်ႁဵတ်းတြႃးၵေႃႈ ဢမ်ႇၸၢင်ႈဢဝ်ႁဵတ်း မၼ်းဢမ်ႇၸၢင်ႈၽဝ်လႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်မၼ်းၸဵပ်း မၼ်းသႅပ်ႇၼႆႉ ယင်းလီၸူမ်းၵွၼ်ႇၼႃႇ။ မၼ်းမႃးဝႆးၵႃႈႁိုဝ် မႃးႁႅင်းၵႃႈႁိုဝ် မၼ်းၵေႃႈတေၸဵဝ်းပူၼ်ႉၵၼ်ၼၼ်ႉ ပေႃးႁဝ်းၶၢမ်ႇလႆႈ ထိုင်မႃးတင်းမူတ်းတင်းသဵင်ႈၵမ်းလဵဝ်ဢႃႈ ထၢတ်ႈလိၼ်ၼမ်ႉလူမ်းၾႆးၼႃႇ။ တူဝ်ၼိုင်ႈမၼ်းလုၵ်ႉလုၵ်ႉမၼ်းၼႃႇ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ ၽဝ်လီလီ ပေႃးၽဝ်ၵေႃႈမူတ်းဢႃႈ။ ပေႃးဢမ်ႇမီးတီႈၼၼ်ႈၼႆၵေႃႈ မၼ်းၽဝ်ပေႉလႆႈ ၵိလေႇသႃႇႁဝ်းၼၼ်ႉ မၼ်းလႅတ်းမၼ်းသႅဝ်းၼႃႇ။ မၼ်းမေႃလၵ်ႉမေႃသိူင်ႇမေႃသိမ်း မၼ်းမေႃသေႃႇမေႃသူၼ်း မၼ်းမေႃယႃႉမေႃၵဝ်ႉႁဝ်း ၵူႈသၢမ်သႅၼ်းပိူင်ဢႃႈ ၵိလေႇသၼၼ်ႉ ႁဝ်းဢမ်ႇတၼ်းမၼ်းလႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆ တႃႇႁဝ်းတေယွၵ်ႇမၼ်းလႆႈၼၼ်ႉၼႆ ပေႃးႁဝ်းၼင်ႈလႄႈ ဢမ်ႇၽိုၼ်ႉၼိုင် တူင်ႉၶၢႆႉဢမ်ႇယၢႆႈ မၼ်းၶႂ်ႈၸဵပ်းၵေႃႈယဝ်ႉ တုၵ်ႉၶၵေႃႈယဝ်ႉ တူၺ်းမၼ်းလီလီယဝ်ႉ မၼ်းတေမွၵ်ႈၵႃႈႁိုဝ် ၼၼ်ႉၼႃႇ ၸင်ႇတေပေႉမၼ်းလႆႈ။ မၼ်းၵွႆၵမ်းလႂ်ၵမ်းၼၼ်ႉၵမ်းလဵဝ်ဢႃႈ ပေႃးႁဵတ်းၸိူင်ႉၼႆ ႁဝ်းၵေႃႈဢမ်ႇပေႃးႁိူဝ်ႉ။ ပေႃးႁဝ်းၵုမ်ႇၵႃႈၵႂႃႇသွၵ်ႈႁႃမၼ်းယူႇၼႂ်းႁိူဝ်ႉ ၵႂႃႇသွၵ်ႈႁႃၸွမ်းၸွၵ်းၸွမ်းၸေႇ ၵႂႃႇသွၵ်ႈႁႃတၢင်းဢွၵ်ႇတၢင်းတူၵ်း မၼ်းႁိူဝ်ႉ။ ပေႃးယူႇၵတ်းၵတ်းယဵၼ်ယဵၼ်ၼႆ ႁိုင်မႃးႁႃႁဝ်းၼႆႉ မၼ်းတေငၢႆႈ။ ပေႃးမႃးႁႃႁဝ်းၵေႃႈ ႁဝ်းလူဝ်ႇပႂ်ႉဝၢင်းလီလီ။ ပေႃးၸိူင်ႉၼၼ်တႄႉ မၼ်းတေငၢႆႈ။ ပေႃးႁဝ်းၵႂႃႇႁႃမၼ်းၼၼ်ႉ တူဝ်ၼိုင်ႈႁၢႆ တူဝ်ၼိုင်ႈပေႃႇ တူဝ်ၼိုင်ႈပေႃႇ တူဝ်ၼိုင်ႈႁၢႆ ပဵၼ်ဢတ်ႉတၼွၼ်းလပ်းတိၵ်းတိၵ်းၵႄႈ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးမေႃပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈ တီႈဢၼ်ဝႃႈမႃးၼၼ်ႉ။ တူဝ်ႁဝ်းၼႆႉၵေႃႈ ႁႂ်ႈႁတ်းၸုၼ်ႉ၊ ၸႂ်ႁဝ်းၼႆႉၵေႃႈ ႁႂ်ႈႁတ်းၸုၼ်ႉ မၼ်းဢမ်ႇမီးတႄႉ။ ၸဵပ်းၼၼ်ႉၼႆႉၵေႃႈ ႁႂ်ႈႁတ်းၸုၼ်ႉ။ ဢၼ်တူဝ် ဢၼ်ၸႂ် ဢၼ်ၸဵပ်းၼၼ်ႉၼႆႉၵေႃႈ မၼ်းဢမ်ႇမီးတႄႉ မၼ်းပဵၼ်ဢၼတ်ႉတ။ ပေႃးယဝ်ႉ မၼ်းၵိူတ်ႇၶိုၼ်ႈတင်ႈ ယဝ်ႉၵေႃႈ လူႉၵႂႃႇပႅတ်ႈၼင်ႇၵဝ်ႇ။ ၸင်ႇဝႃႈ လွင်ႈတၢင်းဢၼ်မၼ်းယိတ်ႉၸၢၵ်ႈလႄႈ မႃးယႃႉမႃးၵဝ်းယူႇၼၼ်ႉ ပဵၼ်တုၵ်ႉၶသဵင်ႈသဵင်ႈၼႃႇ။ ႁဝ်းၵႂႃႇယိတ်းယပ်းၵပ်းမၼ်းဢၼ်လႂ်ၼႆၵေႃႈ မီးတုၵ်ႉၶၵူၺ်းၼႃႇ တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်းၼႃႇ တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်းၼႃႇ တီႈဢၼ်မၼ်းလူႉၵႂႃႇ။ ပေႃးႁဝ်းၵႂႃႇယိတ်းယပ်းၵပ်းမၼ်းဢၼ်လႂ်ဢၼ်ၼိုင်ႈၵေႃႈ ပဵၼ်ၵၢၼ်တုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ဢမ်ႇထုၵ်ႇလီၵႂႃႇယိတ်းယပ်းၵပ်းမၼ်းမၼ်း။ မႃးတီႈတူဝ်ၵေႃႈ ႁႂ်ႈႁတ်းၸုၼ်ႉတူဝ်၊ မႃးတီႈၸႂ် ႁႂ်ႈႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈႁတ်းၸုၼ်ႉၸဵပ်း၊ ႁႂ်ႈၸုၼ်ႉႁတ်းႁတ်း။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵရွၼ်ႉၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ၽွၼ်းတုၵ်ႉၶ။ ႁဵတ်ႇတုၵ်ႉၶၼႆႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ႁဵတ်ႇသုၶ ႁွင်ႉမၵ်ႉၵသဵတ်ႈၸႃႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၵေႃႈႁဵတ်းၸိူင်ႉၼႆၵေႃႈ တီႈတႄႉၼႆႉ လပ်းႁဵတ်ႇ ဢၵျွင်းတုၵ်ႉၶ။ ႁၢမ်းမီးႁၼ် ႁၢမ်းၸႂ်ႁူႉ ႁၢမ်းမီးႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵရွၼ်ႉၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ႁၢမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵရွၼ်ႉၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆ။